ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ မိူဝ်ႈပူၼ်ႉမႃးၵၢမ်ႇႁၢႆႉ ၵမ်းၼႆႉတႄႉၵၢမ်ႇလီ ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 7 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းၸၼ် တီႈ 10 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတႃႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်ႇမၼတႃႇၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယွၼ်ႇယၢၼ်းပူၼ်ႉတီႈၼႆၵေႃႈ မၼ်းတေႁဵတ်းႁႂ်ႈႁဝ်းငေႃးၼၼ်ႉၼႃႇ။ ပေႃးယွၼ်ႇယၢၼ်းၵေႃႈ ငေႃးၵေႃႈ ပွင်ႇဝႃႈ မၼ်းတေပဵၼ်သမႃႇထိ ၼမ်းၼႃႈ ပဵၼ်ထိၼမိတ်ႉထ ၽုတ်းပေႃႇမႃးၼႆႉ။ ပေႃးဝႃႈမၼ်းၶဵင်ႈပူၼ်ႉတီႈၼႃႇၼႆၵေႃႈ မိူၼ်ၼင်ႇဢဝ်သတိၼမ်းၼႃႈၵႂႃႇ ၸင်ႇတေဝႃႈ တေလႆႈယူႇၵၢင်ၵၢင်။ ယႃႇပေၶဵင်ႈ ယႃႇပေယၢၼ်းၼႆႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်း။ ၸႂ်ႁဝ်းၼၼ်ႉၵေႃႈဢမ်ႇၶဵင်ႈ တူဝ်ႁဝ်းၼၼ်ႉၵေႃႈဢမ်ႇၶဵင်ႈ ၸႂ်ႁဝ်းၼၼ်ႉၵေႃႈဢမ်ႇယွၼ်ႇယၢၼ်း တူဝ်ႁဝ်းၵေႃႈဢမ်ႇယွၼ်ႇယၢၼ်းၼႆႉ ၼႆႉၸင်ႇလီဝႃႈ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်ၺၢၼ်ႇပိင်ႇၺႃႇ။ ပိင်ႇၺႃႇ သီႇလ သမႃႇထိ ၼႆႉႁွင်ႉဝႃႈ သဵၼ်ႈတၢင်းသၢႆၵၢင်။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢႃႇရုင်ႇ ဢႃႇရူမ်ႇ ဢႃႇရမ်ႇမၼ တီႈမၼ်းၽုတ်းပေႃႇမႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈ။ ၵူၺ်းၵႃႈ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ဢမ်ႇၸႂ်ႈဝႃႈၵႂႃႇတိတ်းလူမ်းၼႃႇ။ မိူဝ်ႈႁူဝ်ငဝ်ႈ ႁူဝ်ပိုင်းမၼ်းၵူၺ်းၼင်ႇၵဝ်ႇ ႁႂ်ႈဢဝ်သတိႁဝ်းၼၼ်ႉ မႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈ ဢဝ်ဢၼတ်ႉတပႂ်ႉထိင်းၸွမ်း။ သင်ဝႃႈ ဢႃႇရုင်ႇ ဢႃႇရူမ်ႇ ဢႃႇရမ်ႇမၼ မၼ်းၽုတ်းပေႃႇမႃး မၼ်းမႃးၼိပ်ႉၸၢၵ်ႈတၢင်းလႂ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ် ၺၢၼ်ႇပိင်ႇၺႃႇႁဝ်းၼၼ်ႉ လပ်ႉႁႂ်ႈဝႆႉမၼ်းၽၢႆႇၽၢႆႇၼၼ်ႉၼႃႇ ၽၢႆႇမိတ်ႈၼၼ်ႉ။ ပေႃးဝႃႈမၼ်းၽုတ်းမႃးတၢင်းလႂ်ၵေႃႈ လူဝ်ႇၽၼ်းတူၵ်းတီႈတီႈၼၼ်ႉၼႃႇ။ ၼၼ်ႉၼႃႇ ႁွင်ႉဝႃႈၺၢၼ်ႇ တီႈမၼ်းၽုတ်းပေႃႇမႃးၵမ်းလႂ်ၵေႃႈ ပေႃးဢမ်ႇပဵၼ်ၸိူင်ႉၼၼ်ၸိုင် ၼႂ်းၸႂ်ၼႆႉ မၼ်းၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ မၼ်းၶႂ်ႈၵႂႃႇ ၶႂ်ႈဝိၼ်တၢင်းၼိူဝ်ၵေႃႈဝိၼ် ၶႂ်ႈလမ်လူင်းလိၼ်ၵေႃႈလမ် ယူႇတီႈတီႈ ၵမ်းၵႂႃႇတၢင်းလင် ၵမ်းၵႂႃႇတၢင်းၼႃႈ ၵမ်းၵႂႃႇတီႈႁေႃတီႈႁိူၼ်း တီႈလုၵ်ႈတီႈလၢင်း တီႈယူႇတီႈသဝ်းႁဝ်းၼႆႉ မၢင်ပွၵ်ႈမၢင်ပွၵ်ႈၼႆႉ ႁဝ်းယူႇတီႈၼႆႈၼႆႉ ၸႂ်ႁဝ်းပေႃးၵႂႃႇၵိုတ်း တၢင်ႇတီႈတၢင်ႇလွင်ႈၼၼ်ႉၼႃႇ ၸွင်ႇလီဝႃႈ ၵွပ်ႈဝႃႈ သတိမၼ်းႁူႉ မၼ်းတိုၼ်ႇႁူႉတူဝ်သေႇသေႇ မၼ်းႁဵတ်းၵၢၼ်သင်ယူႇ မၼ်းၵေႃႈဢမ်ႇႁူႉၼၼ်ႉၼႃႇ။ ၼႆႉ ၸွင်ႇလီဝႃႈ ႁႂ်ႈမႃးတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်းၼၼ်ႉ ႁႂ်ႈႁဝ်းဝူၼ်ႉႁႃသၽေႃး တင်ႈတႄႇငဝ်ႈ ပထမငဝ်ႈမၼ်းၵမ်းလဵဝ်ၵေႃႈ ဝူၼ်ႉႁႃသၽေႃး တီႈဢၼ်မၼ်းဢမ်ႇဢုပ်ႉပိူင်ႇလႆႈၵမ်းလဵဝ်ဢႃႈ။ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇသိၵ်ႈႁူဝ်တေႃႇပၢႆတိၼ်ၼၼ်ႉ ႁဝ်းဢုပ်ႉပိူင်ႇလႆႈသဵင်ႈသဵင်ႈ၊ ဢၼ်လႂ်တီႈဢၼ်ႁဝ်းဢမ်ႇဢုပ်ႉပိူင်ႇ ဢၼ်ဝႃႈၼႆႉ ဢမ်ႇမီးၼႆ။ ၼႆၵေႃႈ ႁဝ်းၵေႃႈသမ်ႉၶိုၼ်းမႃးထတ်းသၢင်တူၺ်း တင်ႈတႄႇသိၵ်ႈႁူဝ်တေႃႇပၢႆတိၼ် တူၺ်းၶိုၼ်းၼႂ်း ရုပ်ႈၼၢမ်းၶၼ်ႇထႃႇၶွင်ႁဝ်းၼႆႉ တူၺ်းၶိုၼ်းၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ တီႈႁဝ်းယုမ်ႇယမ်ဝႃႈ မၼ်းပဵၼ်တူဝ်ႁဝ်းၸႂ်ႁဝ်းၼၼ်ႉ ၸွင်ႇမၼ်းဢုပ်ႉပိူင်ႇလႆႈ၊ ၸွင်ႇမၼ်းၽွင်းငမ်းမၼ်းလႆႈ၊ ၸွင်ႇမၼ်းၸီႉသင်လႆႈ။ မိူၼ်ၼင်ႇတီႈဢၼ်ႁဝ်းဝႃႈ ထူၺ်ႈၸႂ်ၶဝ်ႈယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ဢွၵ်ႇ၊ ထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈ။ ပွင်းယူႇဢၼ်တွင်ႉၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႇ၊ ဢၼ်တီႈမၼ်းဝႅပ်ႇယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်းၼႆ သင်ဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ၵေႃႈႁဵတ်းၸၢမ်းတူၺ်း။ သင်ဝႃႈၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈ လူဝ်ႇတၢႆၼၼ်ႉၼႃႇ။ ပေႃးဢွၵ်ႇယဝ်ႉၼႆ ဢမ်ႇၶဝ်ႈၵေႃႈ လူဝ်ႇတၢႆၼၼ်ႉၼႃႇ။ ပွင်းယဝ်ႉဢမ်ႇဝႅပ်ႇ ဝႅပ်ႇယဝ်ႉဢမ်ႇပွင်းၼႆၵေႃႈ တၢႆၼၼ်ႉၼႃႇ။ ပေႃးတၢႆယဝ်ႉၵေႃႈ ၵိူတ်ႇၼၼ်ႉၼႃႇ။ ပေႃးဢမ်ႇမီးလူမ်းႁၢႆၸႂ် ဢမ်ႇမီးလူမ်းထူၺ်ႈၸႂ်ယဝ်ႉၵေႃႈ သုတ်းယဝ်ႉ ဢႃႇယုဢသၢၵ်ႈ ၵႂႃႇယဝ်ႉ ၸၢတ်ႈၼႃႈ ယဝ်ႉ ၸင်ႇလီဝႃႈ ပေႃးတၢႆယဝ်ႉၵေႃႈ ၵိူတ်ႇထႅင်ႈယဝ်ႉ။ ၼႆႉ ၸင်ႇလီဝႃႈ ၸွမ်းဝၼ်းလင်ၼၼ်ႉၼႆ မၼ်းၵေႃႈ ပဵၼ်လွင်ႈၵၢၼ်ၵိူတ်ႇတၢႆၵူၺ်းၼင်ႇၵဝ်ႇ။ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆၵေႃႈ တေပဵၼ်လွင်ႈၵၢၼ်ၵိူတ်ႇတၢႆၵူၺ်းၼင်ႇၵဝ်ႇ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၸင်ႇလီႁၼ်သၽေႃး ပိူင်တႄႉတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ဢၼ်လႂ်သေဢၼ်ၵေႃႈယဝ်ႉယႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ မီးဢၼ်လႂ်ၼႃႇ တီႈဢၼ်ႁဝ်းႁူႉပိူင်ၽွင်းငမ်းမၼ်းလႆႈ။ ႁဝ်းၵေႃႈၵုမ်ႇၵႃႈလူဝ်ႇလႆႈ ပတ်းပူၼ်လုမ်းလႃး လူဝ်ႇလႆႈတူၺ်းၸွမ်းမၼ်းသေႇသေႇ၊ တေလႆႈပဵၼ်ၵူၼ်းၸႂ်ႉၵူၼ်းၶႃႈမၼ်းသေႇသေႇ၊ တေလႆႈသုၵ်ႈလႆႈသီလႆႈသုၵ်ႈ လႆႈၸဵတ်ႉလႆႈထူဝ်းလႆႈတတ်း လႆႈၶတ်းလႆႈထူပၼ်မၼ်းယူႇတိၵ်းတိၵ်း၊ လႆႈၼုင်ႈလႆႈပဵၼ်ႇ လႆႈသၵ်ႉလႆႈသုၵ်ႈယူႇပၼ်မၼ်းတိၵ်းတိၵ်း။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇၽွင်းငမ်းမၼ်းလႆႈဢႃႈ။ ၼိုင်ႈဝၼ်း ၼိုင်ႈဝၼ်း ၼိုင်ႈဝူင်ႈ ၼိုင်ႈဝူင်ႈၵေႃႈ ပူၼ်ႉၵႂႃႇယဝ်ႉၵေႃႈ တေလႆႈသုၵ်ႈသီပွတ်ႈထူဝ်း ႁႂ်ႈမၼ်းၸိုၼ်ႈသႂ်ယူႇသေႇသေႇ။ ပေႃးဢမ်ႇပတ်းပူၼ်လုမ်းလႃးယူႇသေႇသေႇၼႆၵေႃႈ မၼ်းၵေႃႈဢမ်ႇလီလူလီတူၺ်းၼၼ်ႉၼႃႇ။ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းလီလီ ႁဝ်းၵေႃႈၵုမ်ႇၵႃႈပဵၼ်ၶႃႈမၼ်းယူႇတိၵ်းတိၵ်းၼၼ်ႉၼႃႇ တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼၼ်ႉ။ ဢၼ်ၼႆႉၵေႃႈတေလႆႈဝႃႈ ပဵၼ်တြႃးဢၼ်ၼိုင်ႈ တီႈႁဝ်းၸၢင်ႈဢဝ်မႃး ယၵ်ႉမၢတ်ႈမၢႆ ဝူၼ်ႉထတ်းသၢင်ပဵၼ်တြႃးၼင်ႇၵဝ်ႇ။ ၵူၺ်းၵႃႈ တႃႇမၼ်းတေႁၼ်ထိုင်ပေႃးၸွတ်ႇၸေး ပေႃးတၢၼ်ႇၼၼ်ႉတႄႉၵေႃႈ မၼ်းၵေႃႈတေလႆႈဝႃႈ ၵေႃႈၶႂ်ႈၵဵဝ်ႇတႄႉတႄႉၼင်ႇၵဝ်ႇ။ ၸွင်ႇတေဝႃႈ မၼ်းႁၼ်ၽႂ်းႁၼ်ငၢႆႈၼၼ်ႉ လူမ်းထူၺ်ႈၸႂ်။ ၶိင်ႇၶၢဝ်းယၢမ်း မိူဝ်ႈတင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼၼ်ႉ ၶဝ်ႈယဝ်ႉဢွၵ်ႇဢွၵ်ႇတိၵ်းတိၵ်း လူမ်းထူၺ်ႈၸႂ်ၶဝ်ႈဢွၵ်ႇ။ မိူဝ်ႈၼွၼ်းလႄႈသင် မိူဝ်ႈၵႂႃႇလႄႈသင် မိူဝ်ႈပႆလႄႈသင် မိူဝ်ႈၵိၼ်လႄႈသင် မိူဝ်ႈၶီႈ မိူဝ်ႈယဵဝ်ႈ မိူဝ်ႈဢုပ်ႇ မိူဝ်ႈလၢတ်ႈ မိူဝ်ႈၸႃ ၵေႃႈ မၼ်းၵေႃႈတိုၼ်းႁဵတ်းၵၢၼ်ၶွင်မၼ်းယူႇသေႇသေႇ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈတိၵ်းတိၵ်း။ ပေႃးမိူဝ်ႈလႂ်လႄႈ ယၢမ်းမိူဝ်ႈႁဝ်းပဵၼ်ယေႃးၵႃႇ ပဵၼ်ဝတ်း ပဵၼ်ဢႆမႃးၸိူဝ်းၼႆႉ ႁူႉလင်တၢၼ်မႃးၸိူဝ်းၼႆႉ ႁဝ်းၸင်ႇတေႁူႉဝႃႈ ဢေႃႈ ထူၺ်ႈၸႂ်ယၢပ်ႇ တေလႆႈၼူမ်ပၼ်ယႃ တေလႆႈထၢင်ႇပၼ်ၶီႈမုၵ်ႈ ႁဝ်းၸင်ႇတေႁူႉဝႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇ ႁူးၶဝ်ႈႁူးဢွၵ်ႇႁဝ်းၼႆႉၼႆႉ မၼ်းလူမ်လူမ်ငၢႆႈငၢႆႈယဝ်ႉ။ ၵွပ်ႈပိူဝ်ႈဝႃႈ မၼ်းၺႃးထူပ်းၺႃးသၽႃႇဝ တီႈမၼ်းလႅၵ်ႈလၢႆႈ ယႃႇတီႇဢုတု ၶၢဝ်းၽူၼ်ၼၼ်ႉ တေၶဝ်ႈၶၢဝ်းၵတ်း ၶၢဝ်းၵတ်းၼၼ်ႉ တေၶဝ်ႈၶၢဝ်းမႆႈၼၼ်ႉ ၼႂ်းသၽႃႇဝ ၶၢဝ်းမႆႈ ၶၢဝ်းၵတ်း ၶၢဝ်းၽူၼ်ၼၼ်ႉၼႆႉၵေႃႈ မၼ်းၵေႃႈႁဵတ်းႁႂ်ႈႁဝ်း ဢမ်ႇပေႃးယူႇလီ ႁဵတ်းႁႂ်ႈႁဝ်း ပဵၼ်တၢင်းၸဵပ်းမႆႈၶႆႈၼၢဝ် ၽုတ်းပေႃႇၵိူတ်ႇၶိုၼ်ႈမႃး ပျႃးၼႄႁဝ်း။ မိူဝ်ႈၼၼ်ႉၼႃႇ ႁဝ်းၸင်ႇတေႁူႉဝႃႈ မၼ်းယူႇယၢပ်ႇ ထူၺ်ႈၸႂ်ၵေႃႈယၢပ်ႇ ႁဝ်းၸင်ႇတေႁူႉ။ ၸင်ႇတေဝႃႈ မၼ်းႁၼ်ငၢႆႈႁၼ်ၽႂ်းၼႃႇၼၼ်ႉ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႃႇ မၼ်းႁၼ်ငၢႆႈတီႈသုတ်း။ ၵေႃႈဢဝ်ၼႆႉပဵၼ်တြႃးၵွၼ်ႇ။ ၶဝ်ႈယဝ်ႉၼႆႉ ဢွၵ်ႇၵေႃႈ ၶဝ်ႈၵေႃႈ ယႃႇပေဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇၵေႃႈၼႆႉ ယႃႇပေၶဝ်ႈၵေႃႈဢမ်ႇလႆႈ။ ဢၼ်မၼ်းပွင်းယူႇၼၼ်ႉၼႆႉ ယႃႇပေမၼ်းဝႅပ်ႈၼႆၵေႃႈဢမ်ႇလႆႈ၊ ဢၼ်မၼ်းဝႅပ်ႈယူႇၼၼ်ႉၼႆႉ ယႃႇပေမၼ်းပွင်းၼႆၵေႃႈဢမ်ႇလႆႈ။ ၼၼ်ႉၵေႃႈပွင်ႇဝႃႈ ႁဝ်းဢမ်ႇဢုပ်ႉပိူင်ႇလႆႈတႄႉတႄႉ။ ၵေႃႈ ႁၼ်သၽေႃးတီႈမၼ်းပဵၼ်ပိူင်တႄႉ သၽေႃးတီႈမၼ်းၵိူတ်ႇၶိုၼ်ႈၼႂ်းတူဝ်ပရမတ်ႉထ ၼႂ်းတူဝ်ပရမတ်ႉၼၼ်ႉ ဢၼ်တီႈႁဝ်းဝႃႈမႃးၼၼ်ႉ မၼ်းပဵၼ်တူဝ်တၢင်းၼွၵ်ႈ တႃႇပဵၼ်ၵေႃႉဢၼ်ယႂ်ႇၽႂ်းၽၢႆ ယၢၼ်ႇၽႂ်းၽၢႆ ၵုသူဝ်ႇတၢင်းလီ ပႃႇရမီႇတဵမ်ထူၼ်ႈၼႆႉတႄႉၵေႃႈ ပေႃးထွမ်ႇ ဢၼ်ၼႆႉၵေႃႈ မၼ်းၵေႃႈႁွတ်ႈၵႂႃႇထိုင်တီႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ပူတ်းတူၵ်းၶၢတ်ႇၵႂႃႇလႆႈၵမ်းလဵဝ်။ ဝႃႈလွင်ႈဢၵျွင်းဢၵျူဝ်းၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း ႁေႃးၵမ်ႈၼမ်ၵေႃႈ ႁေႃးဢၼ်ၼၼ်ႉ။ ဢေႃႈ ဢၼ်တီႈႁဝ်းၵိူတ်ႇမႃး ၸႃႇတိၵေႃႈပဵၼ်တုၵ်ႉၶ ၸရႃႇၵေႃႈပဵၼ်တုၵ်ႉၶ ပျႃႇထိပိတုၵ်ႉ ပျႃႇထိၵေႃႈပဵၼ်တုၵ်ႉၶ တၢႆၼၼ်ႉၵေႃႈပဵၼ်တုၵ်ႉၶ။ လႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁၵ်ႉမၵ်ႉၸိူၵ်ႈၼၼ်ႉၵေႃႈပဵၼ်တုၵ်ႉၶ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁၵ်ႉမၵ်ႉၸိူၵ်ႈၼၼ်ႉ ၽၢပ်ႇလိတ်းၽၢပ်ႇတၢႆၵေႃႈပဵၼ်တုၵ်ႉၶ။ ၼႆႉမၼ်းပဵၼ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းမၼ်းၵေႃႈ ၵေႃႉလႂ်ဢၼ်ဝႃႈမၼ်းဢမ်ႇမီးၼႆႉ မၼ်းဢမ်ႇပဵၼ်ၼႆႉ မၼ်းဢမ်ႇမီးၼၼ်ႉၼႃႇ။ ၵူၼ်းမဵဝ်းႁိုဝ်ၵေႃႈပဵၼ်ဢႃႈ၊ မဵဝ်းဢၼ်တုၵ်ႉၶမဵဝ်းၼႆႉ ၵၢၼ်ၵိူတ်ႇၵႄႇၸဵပ်းတၢႆၼႆႉ မၼ်းဢမ်ႇပူၼ်ႉၽႂ်လႆႈ။ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈၶိူဝ်းသုင်ၶိူဝ်းတၢမ်ႇ ဢမ်ႇဝႃႈၶိူဝ်းၶုၼ်ၶိူဝ်းၸဝ်ႈ ဢမ်ႇဝႃႈဝုၼ်ၸဝ်ႈဝုၼ်ၸၢင်း ၸဝ်ႈသၢင်ႇယၢင်ႇၵေႃႈယဝ်ႉယႃႇ ဢၼ်ဝႃႈတီႈမၼ်းဢမ်ႇမီးၼႆႉ မၼ်းဢမ်ႇမီးၼၼ်ႉၼႃႇ ၵၢၼ်ၵိူတ်ႇ။ ပေႃးၵိူတ်ႇမႃးၵေႃႈ ႁူႉဝႃႈၵႄႇထဝ်ႈ၊ ပေႃးၵႄႇထဝ်ႈမႃးၵေႃႈ ႁူႉဝႃႈၸဵပ်းမႆႈၶႆႈၼၢဝ်၊ ပေႃးဝႃႈၸဵပ်းမႆႈၶႆႈၼၢဝ်မႃးၼႆႉၵေႃႈ ႁူႉဝႃႈတၢႆ။ ၼႆႉၵေႃႈ မၼ်းပဵၼ်သဵတ်ႈၸႃႇ တီႈမၼ်းႁူႉႁပ်ႉလႆႈလီလီၼၼ်ႉၼႃႇ။ သမ်ႉလႆႈၽၢတ်ႇယၢၼ် ၵူၼ်းတီႈႁဝ်းႁၵ်ႉမၵ်ႉၸိူၵ်ႈၼၼ်ႉ ၽၢတ်ႇလိပ်းၵေႃႈၽၢတ်ႇတၢႆၼႆႉ မၼ်းဢမ်ႇမီးၽႂ်ဢၼ်တေဢမ်ႇလႆႈၽၢတ်ႇ။ ပေႃးမႃးယူႇပဵၼ်မူႇပဵၼ်ၸုမ်းၵႂႃႇယဝ်ႉၼႆႉ ပေႃးယူႇယူႇၵမ်းၼိုင်ႈ သမ်ႉတေလႆႈၽၢတ်ႇယၢၼ်ၵၼ်ၵႂႃႇၼႆႉၵေႃႈ ၸႂ်တိတ်းၸႂ်ၸပ်းၸႂ်ႁွႆးၵၼ်ၵေႃႈ ၼၼ်ႉၵေႃႈပဵၼ်တုၵ်ႉၶ။ ၼၼ်ႉၵေႃႈ ၵိုင်ႉၵၢင်ႉၼႆႉ ၽၢတ်ႇတၢႆၵႂႃႇလႄႈသင် ၼႃႇ ၼႆႉၵေႃႈ ႁဵတ်းႁႂ်ႈႁဝ်းပဵၼ်သင်ႇဝေႇၵ ပဵၼ်တုၵ်ႉၶ။ ၼၼ်ႉၵေႃႈ ၽၢတ်ႇလိပ်းၵႂႃႇၼၼ်ႉလႄႈသင် ၼႆႉၵေႃႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ သမ်ႉထၢင်ႇသေဢိတ်း တႃႇတေလႆႈမႃးယူႇမႃးထူပ်းၺႃးၵူၼ်း တီႈဢၼ်ပေႃးမႅၼ်ႈထုၵ်ႇဢူၵ်းထုၵ်ႇၸႂ်ၼၼ်ႉၼႆၵေႃႈ ဝူၼ်ႉၶုၵ်းၸႂ်လႆႈဢိတ်းၼႆၵေႃႈ သမ်ႉမႃးထူပ်းမႃးၺႃးယူႇၼႆၵေႃႈ ၼၼ်ႉၵေႃႈ မၼ်းပဵၼ်တုၵ်ႉၶ။ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ တႃႇတေဢမ်ႇထူပ်းဢၼ်ၼႆႉၼႆႉ မၼ်းဢမ်ႇမီးဢႃႈ၊ မၼ်းတိုၼ်းတေလႆႈထူပ်းၵူႈၵေႃႉၵေႃႉၼၼ်ႉၼႃႇ။ တီႈၽြႃးပဵၼ်ၸဝ်ႈႁဝ်း ၵမ်းလိုၼ်းသုတ်းမႃးၼႆႉၵေႃႈ ဢဝ်ၼႆႉ ဝႃႈၼႄသဵတ်ႈၸႃႇသီႇၼၼ်ႉၼႃႇ၊ ယဝ်ႉတီႈသဵတ်ႈၸႃႇသီႇသဵင်ႈသဵင်ႈ။ မႃးႁုပ်ႈၸူး ပေႃးမူတ်းမူတ်းသဵင်ႈသဵင်ႈၵေႃႈ ႁႃႁဵတ်ႇႁႃငဝ်ႈ တီႈမၼ်းၽုတ်းပေႃႇပဵၼ်မႃး ႁႃဢဝ်ၵေႃႉလႂ်ၵေႃႉၼိုင်ႈ ဢဝ်မႃးၶိုၼ်ႈပဵၼ်တြႃးၼႆႉ ပေႃးလႆႈၶျွပ်ႈၽႂ်ၵႂႃႇၼၼ်ႉလႄႈသင်၊ ၵေႃႉဢၼ်ၼိုင်ႈလႆႈၶတ်းၸႂ်လႆႈႁဵတ်းတြႃးၵႂႃႇၼၼ်ႉလႄႈသင်၊ ၵေႃႉၼၼ်ႉလႆႈႁဵတ်းႁၢႆႉလႆႈတူၵ်းၵႂႃႇမိူင်းၼႃးလၢႆး ၵိုင်ႉၵၢင်ႉတူၵ်းၵႂႃႇၼၼ်ႉလႄႈသင် ၵေႃႈသမ်ႉဢဝ်မႃးႁဵတ်းပဵၼ်ႁဵတ်ႇ ဢဝ်ပဵၼ်ႁေႃးတြႃး။ ဢၼ်ၼၼ်ႉၵေႃႈ ၵူၼ်းၶတ်းၸႂ်ၵျၢင်ႉတိုဝ်းၵမ် တေႃႇထိုင်ပေႃးႁွတ်ႈၵႂႃႇတီႈၵတ်းယဵၼ် ၼႂ်းၽဝၸူဝ်ႈပၢၼ် ရႁၢၼ်းၵျၢင်ႉတိုဝ်းၵမ်ၼၼ်ႉ သုတ်းတူဝ်ႈ သုတ်းယဝ်ႉၵႂႃႇၼႆၵေႃႈ သမ်ႉၶိုၼ်းဢဝ်ႁဵတ်ႇဢၼ်ၼၼ်ႉမႃးဢုပ်ႇၶႆႈၼႄ ဝေႇၼေႇယသတ်ႉတဝႃႇတင်းမူတ်းတင်းသဵင်ႈ။ တေႃႇထိုင်ပေႃးဢုပ်ႇလၢတ်ႈႁေႃးတြႃးမူတ်းသဵင်ႈသုတ်းၵႂႃႇယဝ်ႉၼႆၵေႃႈ ၵူၼ်းဢၼ်ထွမ်ႇတြႃးတင်းၼမ်ၵေႃႈ ပဵၼ်ဢရိယႃႇ သေႃးတႃႇပၢၼ်ႇၵႂႃႇၵေႃႈမီး၊ ဢၼ်သမ်ႉၶိုၼ်ႈၸၼ်ႉၵႂႃႇပဵၼ်သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၵႂႃႇၼႆၵေႃႈမီးၼႆ။ ၼႆႉၵေႃႈ လွင်ႈႁႃႁဵတ်ႇႁႃငဝ်ႈမၼ်းၼႆႉၵေႃႈ သမ်ႉလီဢဝ်မႃးပဵၼ်ႁူဝ်ၶေႃႈတြႃးၼႆႉ ၽြႃးပဵၼ်ၸဝ်ႈၵေႃႈ ဢၼ်ၼႆႉမၼ်းပဵၼ်တုၵ်ႉၶၼႆႉ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼင်ႇၼႆလႃႇၼႆႉ ၵွပ်ႈပိူဝ်ႈဝႃႈမၼ်းမီး တူဝ်သမုတယသဵတ်ႈၸႃႇၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ၵိူဝ်ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼႆႉ ၵႂၢမ်းယၢၵ်ႇလေႃးၽ ၼႂ်းၵႃႇမ ၼႂ်းသေႁႃႇဢႃႇယသႃႇ ၵၢၼ်တုမ်ႉတိူဝ်ႉ ၼႂ်းၵႃႇမ ၸႂ်တိတ်း ၸႂ်ၸပ်း ၸႂ်ႁွႆႈ ၼႂ်းၵႃႇမ တူဝ်ယူႇ ထွမ်ႇယူႇ ႁဵတ်းသေတႃႉၼႆၵေႃႈ ၸႂ်ယင်းတိတ်းၸပ်းႁွႆႈဝႆႉယူႇ ၼႂ်းၵႃႇမ ၼႂ်းၵႃႇမၼၼ်ႉလႄႈသင်၊ ဢမ်ႇၼၼ်ၵေႃႈ ပဵၼ်တေႃးသ ၸႂ်လမ်ၸႂ်ၵမ်ႇယူႇၼၼ်ႉလႄႈသင်၊ ဢမ်ႇၼၼ်ၵေႃႈ ပဵၼ်ထိၼမိတ်ႉထ ၶၢၼ်ႉလႄႈသင်၊ ၵုၵ်ႉၵုတ်ႉၸ ၸႂ်ၽူင်ႉၽူင်ႉပိဝ်ပိဝ်ၼၼ်ႉလႄႈသင်ၼႆႉ ပေႃးတေဝႃႈတႄႉၵေႃႈ ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶသဵင်ႈသဵင်ႈ။ ႁွင်ႉဝႃႈ လေႃးၽၶႂ်ႈလႆႈ တေႃးသ ပေႃးဢမ်ႇလႆႈမႃးမိူၼ်ၸႂ် ဢမ်ႇၵိူတ်ႇတေႃးသ မေႃးႁ လပ်းသိင်ႇၽိတ်း ႁူႉၽိတ်းႁူႉထုၵ်ႇ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ မႃႇၼ မႃႇၼယႂ်ႇၽႅၼ်သုင်ၼႆႉ ဢတ်ႉတတိတ်ႉထိ ယုမ်ႇယမ်ဝႃႈၵဝ်မီး မီးၵဝ် ဝိၸိၵိတ်ႉသႃႇ ႁၼ်ၽိတ်း ႁၼ်ထမ်းၽိတ်းၼႆႉ ထိၼမိတ်ႉထ ၶၢၼ်ႉ ၵုၵ်ႉၵုတ်ႉၸ ၸႂ်ၽူင်ႉၸႂ်ပိဝ်ၼႆႉ ႁိရိၼႆႉ ဢမ်ႇၵူဝ်ၼႆႉ ဢူဝ်ႇတပ ဢမ်ႇဢၢႆၼႆႉ ဢၼ်ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶသဵင်ႈသဵင်ႈ ၼႂ်းႁွင်ႈၵိလေႇ ၵိလေႇသႃႇလူင် 10 ပိူင် 10 ပႃးၼႆႉ ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶႁဵတ်းပဵၼ်။ ပေႃးတေဝႃႈတႄႉတႄႉ ငဝ်ႈဢၵျွင်းမၼ်းတႄႉတႄႉၵေႃႈ မၼ်းပဵၼ်ဢတ်ႉတတူဝ်လဵဝ်ၼၼ်ႉၼႃႇ ပဵၼ်ၵဝ်တူဝ်လဵဝ်ၼၼ်ႉၼႃႇ။ ၵဝ်ပဵၼ် ပဵၼ်ၵဝ် မီးၵဝ် ၵဝ်မီးၼႆႉ ဢၼ်ၼႆႉပဵၼ်ငဝ်ႈဢၵျွင်းတုၵ်ႉၶ တီႈႁဵတ်းႁႂ်ႈႁဝ်းၵိူတ်ႇၵႄႇၸဵပ်းတၢႆ။ မၼ်းပဵၼ်တူဝ်သမုတယသဵတ်ႈၸႃႇ ၼႆဝႃႈလွင်ႈႁဵတ်ႇႁၢၵ်ႈငဝ်ႈဢၵျွင်း ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ။ ၵွပ်ႈပိူဝ်ႈဝႃႈ ဢၵျူဝ်းတုၵ်ႉၶ ၵိူတ်ႇၵႄႇၸဵပ်းတၢႆ ၽုတ်းပေႃႇမႃးယဝ်ႉလႄႈ ဢၵျွင်းမၼ်းၼႆႉ ၵွပ်ႈပိူဝ်ႈတၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်လႄႈ ႁဵတ်းႁႂ်ႈႁဝ်းၵိူတ်ႇၵႄႇၸဵပ်းတၢႆဢွၵ်ႇတိၵ်းတိၵ်း။ ၵႃႈၼႆႉ ၼိရေႃးထသဵတ်ႈၸႃႇ တီႈဢၼ်မၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်မီးၽေးၶဵၼ် တီႈပဵၼ်ၽွၼ်းဢၵျူဝ်းသုၶ ဢၼ်တီႈဢမ်ႇမီးၵိူတ်ႇ မီးၵႄႇ မီးၸဵပ်း မီးတၢႆ တီႈဢမ်ႇလႆႈၽၢတ်ႇယၢၼ် တီႈႁၵ်ႉတီႈၸင်း ဢၼ်ဝႃႈတုၵ်ႉၶတူဝ်ၼႆႉတႄႉ တီႈဢမ်ႇၽုတ်းပေႃႇၵိူတ်ႇၶိုၼ်ႈ ႁွင်ႉဝႃႈ သုၶၼိပ်ႉပၢၼ်ႇ တီႈၵတ်းယဵၼ်ၼႆႉ မီးဢေႃႈၼႆ။ ၵႃႈၼႆႉ မိူၼ်ၼင်ႇၵူၼ်းႁဝ်း ယၢမ်ႈထွမ်ႇတြႃးၼႆသင် ၵျၢင်ႉတိုဝ်းၵမ်ၼႆသင် ၵွပ်ႈပိူဝ်ႈဝႃႈ မၼ်းၵေႃႈလႆႈထူပ်းၺႃးမႃး လွင်ႈၵၢၼ်တုၵ်ႉၶၶၢၼ်ၸႂ်။ ႁူႉယဝ်ႉ ဢၼ်ၼႆႉပဵၼ်ဢၵျူဝ်းၼႆႉ၊ ႁူႉယဝ်ႉ ဢၼ်ၼႆႉပဵၼ်ဢၵျွင်းၼႆႉ၊ ဢၼ်ၼႆႉပဵၼ်ဢၵျူဝ်းတုၵ်ႉၶ၊ ၼႆႉပဵၼ်ဢၵျွင်းတုၵ်ႉၶ။ ဢေႃႈ ဢၵျူဝ်းတုၵ်ႉၶ ဢၵျွင်းတုၵ်ႉၶၼႆႉ ပဵၼ်ၼင်ႇၼႆၼႆႉ။ ဢၼ်တီႈဝႃႈ ၽွၼ်းဢၵျူဝ်းသုၶ တီႈၵတ်းယဵၼ်ၼၼ်ႉလူး တီႈသိူဝ်းသႃႇၸႂ်ၼၼ်ႉလူး ၸွင်ႇလီမီးယူႇႁိုဝ်။ ပေႃးပဵၼ်ၸိူင်ႉၼၼ်ၵေႃႈ ၵူၼ်းၼႆႉ မၼ်းတေမုင်ႈမွင်း ၶႂ်ႈထွမ်ႇဝႃႈ ၽြႃးပဵၼ်ၸဝ်ႈႁေႃးလွင်ႈ ဢၼ်ၼႆႉပဵၼ်ၽွၼ်းဢၵျူဝ်းတုၵ်ႉၶ၊ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ၽွၼ်းဢၵျူဝ်းသုၶၼႆႉ ၸွင်ႇလီမီးယူႇႁိုဝ်ၼႆ ၸွင်ႇလီဝႃႈ ၼိရေႃးထသဵတ်ႈၸႃႇ တီႈၼိပ်ႉပၢၼ်ႇၵတ်းယဵၼ် တီႈဢမ်ႇမီးၽေးၶဵၼ် တီႈပဵၼ်ၼိၸ်ႉၸ တီႈပဵၼ်သုၶ တီႈမၼ်ႈၵိုမ်း ႁွင်ႉဝႃႈၼိပ်ႉပၢၼ်ႇ ၽွၼ်းဢၵျူဝ်းသုၶ ႁွင်ႉဝႃႈၼိရေႃးထသဵတ်ႈၸႃႇၼၼ်ႉ မီးဢေႃႈၼႆ။ ၵႃႈၼႆႉ ပေႃးမီးၼႆ ၵူၼ်းဢၼ်ၶႂ်ႈႁူႉၶႂ်ႈႁၼ် ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ မီးၸႂ်ၶႂ်ႈထွမ်ႇမႃးၼႆၵေႃႈ ပဵၼ်သင်ၼေႃႈ ၼႆၼၼ်ႉၼႃႇ။ ၼႆႉမၼ်းတေၽုတ်းမႃးၼႂ်းမၢၵ်ႇႁူဝ်ၸႂ် ပဵၼ် မၸ်ႉၸျိမပတိပတႃႇ ႁွင်ႉဝႃႈ မၵ်ႉဢင်ႇၵႃႇပႅတ်ႇပိူင်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးတေႁူႉၸူးပွင်ႇမူတ်းသဵင်ႈသဵင်ႈၵေႃႈ ဝူၼ်ႉဝႃႈ ၵူႈၸိူဝ်ႉၵူႈလွင်ႈ ႁဵတ်ႇႁၢၵ်ႈငဝ်ႈ ဢၼ်တီႈမၼ်းၽုတ်းပေႃႇမႃးၼၼ်ႉ ၼၼ်ႉၽုတ်းပေႃႇမႃးတၢင်းလႂ် ဢၼ်လႂ်မၼ်းႁၢဝ်ႈႁႅင်းလိူဝ်ဢၼ်လႂ်။ မၢင်ၽဝ်ႇမၢင်ၵေႃႉၵေႃႈ မၼ်းလႆႈတုမ်ႉတိူဝ်ႉၸႂ် ၼႂ်းလုၵ်ႈလၢင်းပဵၼ်ၵႂႃႇ လွင်ႈလီလႄႈသင် လွင်ႈႁၢႆႉလႄႈသင် လွင်ႈၽူဝ်လွင်ႈမေး တီႈမၼ်းပဵၼ်လူႉၵႂႃႇ လွင်ႈလီလႄႈသင် လွင်ႈႁၢႆႉလႄႈသင် ၵမ်ႈၼမ်တႄႉၵေႃႈ မၼ်းပဵၼ်လွင်ႈႁၢႆႉၼၼ်ႉလႄႈ တီႈမၼ်းလႆႈလူႉ မၼ်းလႆႈပဵၼ်ၵႂႃႇ ၶုၼ်မိူင်း ၶုၼ်ဝၢၼ်ႈ ၶုၼ်မိူင်း ပုင်ႇၼႃးႁဝ်းၸိူဝ်းၼႆႉ တီႈမၼ်းပဵၼ်ၵႂႃႇၼၼ်ႉ။ ပေႃးဝႃႈမၼ်းပဵၼ်ဝႃႈ မိူၼ်ၼင်ႇ လွင်ႈတီႈလွင်ႈတၢင်း လွင်ႈတီႈယူႇတီႈသဝ်း လွင်ႈဢႃႇၼႃႇဢမ်ႇၼၢတ်ႈလႄႈသင် လွင်ႈလုၵ်ႈလွင်ႈလၢင်း လွင်ႈတႆးၵေႃႉႁႅင်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး မၼ်းယဝ်ႉတႄႉဝႃႈ ႁူဝ်ၶေႃႈတြႃး တီႈဢၼ်တေႁေႃးလႄႈ မၼ်းတေၵိုင်ႇတၢၼ်ႇၵူၼ်းတင်းၼမ် တေလႆႈႁၼ်မၵ်ႉလႆႈၽူဝ်ႇၼၼ်ႉၼႆႉ ၽြႃးပဵၼ်ၸဝ်ႈၵေႃႈ ဢဝ်ႁဵတ်ႇဢၼ်ၼၼ်ႉ။ မၢင်ၽဝ်ႇမၢင်ပွၵ်ႈၵေႃႈ ၶိုဝ်းၶႃႈသတ်းတတ်းပႅတ်ႈ ဢတ်ႉတတၢင်းၼွၵ်ႈ ဢတ်ႉတတၢင်းၼွၵ်ႈ ဢၼ်တီႈဝႃႈ လုၵ်ႈၵဝ် မေးၵဝ် ၽူဝ်ၵဝ် ႁိူၼ်းၵဝ် ၸိူဝ်းၼႆႉ မၼ်းဢမ်ႇၸႂ်ႈၶွင်ၵဝ်။ ပေႃးဝႃႈမၼ်းပဵၼ်ၶွင်ၵဝ်ၼႆ ၵဝ်ထုၵ်ႇလီဢုပ်ႉပိူင်ႇၽွင်းငမ်းမၼ်းလႆႈယူႇၼႆ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ၵဝ်ၼၼ်ႉၼႃႇ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵူႈၸိူဝ်ႉၵူႈလွင်ႈ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈ ဢမ်ႇဝႃႈၵူၼ်းၼုမ်ႇၵူၼ်းထဝ်ႈ ဢမ်ႇဝႃႈၵူၼ်းမၢၵ်ႈၵူၼ်းမီး ဢမ်ႇဝႃႈၵူၼ်းသထေးၵူၼ်းၽၢၼ် တၢၼ်ႇမၼ်းတေဢမ်ႇလူႉဢမ်ႇတၢႆ တၢၼ်ႇမၼ်းတေယူႇထႃႇဝရၼႆႉ မၼ်းဢမ်ႇယူႇလႆႈၼႆ။ ႁဝ်းမီးငိုၼ်းမီးၶမ်းဝႆႉၼႆ ပေႃးဢမ်ႇမေႃၽၢၵ်ႇဝႆႉၼႆၵေႃႈ သုမ်းပႅတ်ႈလၢႆၵူၺ်းၼင်ႇၵဝ်ႇ။ ၸႂ်ႉၶွင်ဢၼ်ၵဝ်ႇ သမ်ႉဢမ်ႇမေႃႁဵတ်းဢဝ်ဢၼ်မႂ်ႇ ဢမ်ႇမေႃဢဝ်ၽင်လိၼ်ဝႆႉ ၼင်ႇႁိုဝ်လႄႈ တေၵႂႃႇၸွမ်းႁဝ်းၼၼ်ႉ ၵွပ်ႈပိူဝ်ႈဝႃႈ ဢမ်ႇမီးတၢင်းဝူၼ်ႉၸိူင်ႉၼၼ်ၼႆလႄႈ လႆႈၵႂႃႇတူၵ်းၶီ မႆႈတၢင်းလိူတ်ႇမႆႈၶၢၼ်ၸႂ်။ ၸင်ႇတေမႃးသပ်းလႅင်းဝႃႈ ဢေႃႈ ၵွပ်ႈပိူဝ်ႈဝႃႈ ဢၼ်လႂ်ၵူႈၸိူဝ်ႉၵူႈလွင်ႈ မၼ်းပဵၼ်ၶွင်ႁဝ်းတႄႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ မၼ်းၵေႃႈထုၵ်ႇလီယူႇထႃႇဝရ။ လုၵ်ႈလၢၼ်ႁဝ်းၼၼ်ႉ ထုၵ်ႇလီဢမ်ႇၵႂႃႇဢွၼ်တၢင်းႁဝ်း။ တၢင်းမၢၵ်ႈမီးလီပဵၼ် တီႈႁဝ်းယၢမ်ႈပဵၼ်ၼႆႉ မၼ်းထုၵ်ႇလီၵိုင်ႉၵၢင်ႉလႄႈ လူႉသုမ်းၵႂႃႇ။ မၼ်းထုၵ်ႇလီပဵၼ်ဢိတ်းၼႆႉ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၵေႃႈ ၼၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်ၶွင်ႁဝ်းတႄႉ မၼ်းပဵၼ်ပဵၼ်လူႉလူႉ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းလႄႈ မၼ်းၸင်ႇတေႁဵတ်းႁႂ်ႈႁဝ်းပဵၼ်တုၵ်ႉၶၶၢၼ်ၸႂ် ၸႂ်လီ ၸႂ်ဢမ်ႇလီ ၸႂ်ၸႃႉ ၸႂ်ငုၼ်းငိတ်း ယူႇယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ၵွပ်ႈပိူဝ်ႈမၼ်း တီႈတႄႉတႄႉမၼ်းၵေႃႈ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတသၽေႃး မၼ်းဢမ်ႇၸႂ်ႈၶွင်ႁဝ်းတႄႉ ၼၼ်ႉပွင်ႇဝႃႈ မၼ်းပဵၼ်ဢၼတ်ႉတသၽေႃး။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ မၼ်းထုၵ်ႇလီ လူႉႁၢႆတၢႆၵႂႃႇ မၼ်းထုၵ်ႇလီၵိုင်ႉၵၢင်ႉပဵၼ် ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းလႄႈ မၼ်းၵေႃႈၵိုင်ႉၵၢင်ႉပဵၼ်ၵႂႃႇလႄႈ ၸင်ႇလႆႈႁွင်ႉမၼ်းပဵၼ်ဢၼတ်ႉတၼၼ်ႉ။ တၢင်းႁၼ်သၽေႃး တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ပွင်ႇဝႃႈ မၼ်းၸႂ်တိတ်းၸပ်းၵပ်းဝႃႈ ဢေႃႈ ဢၼ်ဝႃႈလုၵ်ႈၵဝ်လၢင်းၵဝ် ႁေႃႁိူၼ်းငိုၼ်းၶမ်း ၸိူဝ်ႉၶိူဝ်းဢီႈသင်ၵဝ်ၸိူဝ်းၼႆႉ မၼ်းဢမ်ႇၸႂ်ႈၶွင်ၵဝ်တႄႉ။ တေႃႇထိုင်တူဝ်ႁဝ်း တီႈလႆႈမႃးထူပ်းၺႃး မၼ်းၵိုင်ႉၵၢင်ႉၺႃး ဢပျၢတ်ႈတၢင်းၽိတ်းၼႆသင် ၵိုင်ႉၵၢင်ႉလွတ်ႈၽေးၶဵၼ် တႃႇတေလွတ်ႈတၢႆမႃးၼၼ်ႉလႄႈသင် ဢဝ်ဢၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတြႃး ႁင်းၽႂ်ႁင်းမၼ်းၼႆလႄႈ ဢဝ်ယုၵ်ႉမႃးပဵၼ်ၶေႃႈတြႃး ၵူႈလႆႈၵူႈၸိူဝ်ႉၵူႈလွင်ႈၼႃႇ။ ၶုၼ်ၶမ်းၽြႃးပဵၼ်ၸဝ်ႈ မႃးယုၵ်ႉပၼ်ၼႆ ႁႂ်ႈႁဝ်းပေႃးမေႃမိူဝ်ႇၸၢၼ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းတေဢမ်ႇလႆႈတိတ်းၸပ်းၵပ်း ၶွင်တီႈဢၼ်မၼ်းဢဝ်ၵႂႃႇၸွမ်းႁဝ်းလႆႈ တင်ႈတႄႇတၢင်းၼွၵ်ႈ ဢတ်ႉတၼွၵ်ႈလႄႈသင် ဢတ်ႉတၼႂ်း တေႃႇထိုင်တူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ သူဢၼ်ထိုင်ဝႃႈ မၼ်းမၼ်ႈၵိုမ်းတီႈလႂ် ၵဝ်ၵေႃႈပေႃးလၢတ်ႈမွၵ်ႇမႃးယဝ်ႉဝႃႈ ၵိူတ်ႇၵႄႇၸဵပ်းတၢႆၼၼ်ႉၼႃႇ မၼ်းပဵၼ်ဢၼိၸ်ႉၸ မၼ်းၵိူင်းၵႂႃႇႁႃတၢင်းတၢႆယူႇ ၵူႈမိုဝ်ႉၵူႈဝၼ်း တႃႇတေၼုမ်ႇမႃး မၼ်းဢမ်ႇမီးၼၼ်ႉၼႃႇ။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်လႄႈ ႁဝ်းသမ်ႉၶႂ်ႈမၼ်းၼုမ်ႇ ၵေႃႈပဵၼ်တုၵ်ႉၶ ဢမ်ႇၶႂ်ႈမၼ်းၸဵပ်း မၼ်းမႆႈ မၼ်းၶႆႈ မၼ်းၼၢဝ်ယူႇ။ ၵွပ်ႈပိူဝ်ႈဝႃႈ ႁဝ်းၵေႃႈသမ်ႉဢုပ်ႉပိူင်ႇလႆႈၼင်ႇၵဝ်ႇ မၼ်းၵေႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈႁဝ်းဢမ်ႇႁၼ်ထိုင်သၽေႃးထမ်းၼႆႉ သၽေႃးထမ်းၼႆႉ ပွင်ႇဝႃႈဢၼတ်ႉတ။ ႁဝ်းဢမ်ႇႁၼ်ထိုင်ဢၼတ်ႉတသၽေႃးၼႆႉ ႁဝ်းၵေႃႈယင်းယုမ်ႇယမ်ဝႃႈ မၼ်းပဵၼ်တူဝ်ႁဝ်းဝႃႈ မၼ်းပဵၼ်ၸႂ်ႁဝ်း မၼ်းပဵၼ်ၸဵပ်းႁဝ်းဝႃႈ ပဵၼ်ဢုတ်ႉၸႃႇယၢင်ႇငိုၼ်းၶမ်းၶွင်ႁဝ်းယူႇၸိူင်ႉၼႆ။ ၵွပ်ႈပိူဝ်ႈႁဝ်းတိတ်းၸပ်းၵပ်းမၼ်းၼႆ သေလၢႆမၼ်းၼႆလႄႈ ယုမ်ႇယမ်ဝႃႈပဵၼ်ဢတ်ႉတပဵၼ်ၵဝ် တီႈၸိူင်ႉၼၼ်လႄႈ ႁဵတ်းႁႂ်ႈႁဝ်းပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း ႁႃမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈၵေႃႈဢမ်ႇမီး။ ၼၼ်ႉၼႃႇ ၼမ်ႉႁူၼမ်ႉတႃ ႁဝ်းတေလႆလူင်းဢွၵ်ႇၼၼ်ႉ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇ ဢၼ်တီႈႁဝ်းလႆႈလူႉႁၢႆတၢႆၵႂႃႇၼၼ်ႉ ၵွင်လုၵ်ႇႁဝ်းတီႈဢၼ်မၼ်းမီးဝႆႉယူႇၼႆႉ ၼမ်လိူဝ်သေလူၵ်ႈဢၼ်တီႈႁဝ်းၼင်ႈယူႇမိူဝ်ႈလဵဝ်ၼႆႉ တွၼ်ႈၼင်ႇဢဝ်မိုဝ်းယိုၼ်ႈၼႆႉ ပေႃးသုတ်းသဵင်ႈၵႂႃႇမူတ်းမူတ်း ဢၼ်လႂ်တီႈဢမ်ႇမီးပၢႆႁဵဝ်ႈ ဢၼ်လႂ်တီႈဢၼ်ႁဝ်းဢမ်ႇလူႉဢမ်ႇတၢႆၼႆႉ ဢမ်ႇမီးလႆႈတီႈ ဢဝ်ၶဵမ်တႅင်းၵႂႃႇတၢင်းလႂ်ၵေႃႈ ဢၼ်တီႈဝႃႈလွတ်ႈပၢႆႁဵဝ်ႈႁဝ်းၼႆႉ ဢမ်ႇမီး။ ပီႈ သတ်ႉတဝႃႇတင်းမူတ်းတင်းသဵင်ႈ တီႈဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ် တီႈဢမ်ႇယၢမ်ႈပဵၼ်ၽူဝ်ပဵၼ်မေးၵၼ် တီႈဢမ်ႇယၢမ်ႈပဵၼ်ပေႃႈပဵၼ်မႄႈၵၼ်ၼႆႉ ဢမ်ႇမီး။ ၼႆႉ မၼ်းယၢဝ်းၼၢၼ်းပွၵ်ႈၵႃႈႁိုဝ် သႃႇသၼႃႇဢၼ်ဝႃႈၼၼ်ႉ ႁဝ်းမႃးၸိၼ်းၸႃးတူၺ်းလီလီ ဝူၼ်ႉတူၺ်းလီလီ။ ႁဝ်းဝႃႈတူဝ်ၵူၼ်းႁဝ်းတႄႉၵေႃႈ ၼႂ်းၽွင်းယၢမ်းလဵဝ်တႄႉၵေႃႈ မၼ်းမီးဢၢၼ်ႇႁူဝ် 7000 လၢၼ်ႉ 8000 လၢၼ်ႉၼႆသင် ဢၼ်ပဵၼ်သတ်ႉတဝႃႇၼၼ်ႉလူး မၼ်းတေမီးမွၵ်ႈၵႃႈႁိုဝ်။ ႁဝ်းၶုတ်းၵႂႃႇၼႂ်းၽႅၼ်ႇလိၼ်မိူင်း ၵူႈတီႈၵူႈတၢင်း တူၺ်းယူႇတီႈႁေႃတီႈႁိူၼ်း တီႈထမ်ႇမရုင်ႇ တီႈသင် တီႈယူႇတီႈသဝ်းတီႈၼွၼ်းႁဝ်းၼႆႉ ဢၼ်မၼ်းမီးမူတ်ႉပူၵ်းမူင်ႈမႅင်း ဢၼ်မၼ်းမီးမိၼ်းမီးမၢၵ်ႈၼႆႉ မၼ်းမီးတီႈလႂ်ဢႃႈ မၼ်းၶႅၼ်းၼမ်လိူဝ်သေၵူၼ်းတင်းၼင်ႇၶဝ်။ ၽြႃးပဵၼ်ၸဝ်ႈသမ်ႉဝႃႈ ဢၼ်ဝႃႈတီႈဢၼ်ႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်မီး၊ ဢၼ်တီႈႁဝ်းဢမ်ႇယၢမ်ႈတၢႆၼႆႉမီး၊ ဢၼ်တီႈႁဝ်းဢမ်ႇယၢမ်ႈပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉ ပဵၼ်ၽူဝ်ပဵၼ်မေးၵၼ် ဢမ်ႇယၢမ်ႈပဵၼ်ယၢႆႈပီႈၼၢင်းၵၼ် ၼွင်ႉၸၢႆးၵၼ် ၸိူဝ်းၼႆႉ တိုၼ်းမီးတီႈ ဢၼ်လႂ်တီႈႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၼႆႉ တူၵ်းလူင်းမၼ်းၼမ်ပေႃးတၢၼ်ႇႁိုဝ်လႃႇ သင်ႇသႃႇရႃႇဢၼ်ဝႃႈၼၼ်ႉ မၼ်းယၢဝ်းမွၵ်ႈၵႃႈႁိုဝ်လႃႇ။ ၼႆႉပေႃးႁဝ်းမႃးထွမ်ႇငိၼ်းတူၺ်းလီလီၼႆႉၵေႃႈ လီသင်ႇၼေႇၵတြႃး တိၵ်းတိၵ်းၵူႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵႃႈပၢၼ်မိူဝ်ႈၽွင်းၽြႃးပဵၼ်ၸဝ်ႈႁဝ်း မိူဝ်ႈၽြႃးပဵၼ်ၸဝ်ႈႁဝ်းသူႇလႆႈသဵင်ႈမႃး ပူၼ်ႉမႃးယဝ်ႉၼႆႉ ႁဝ်းဝႃႈၼႂ်းလူၵ်ႈၶုၼ်ၼႆႉ ၽြႃးပဵၼ်ၸဝ်ႈပွင်ႉမႃးယူႇပဵၼ်သီႇသူႇ ၼႂ်းမႁႃႇပတၵပ်း တီႈလႆႈဝႃႈ ၼႂ်းလူၵ်ႈၶုၼ်ၼႆႉၼႆႉ လႆႈဝႃႈမၼ်းပဵၼ်လူၵ်ႈ တီႈ မျၢတ်ႈလွၼ်ႉတွၼ်းၵႄႇတႄႉတႄႉၼင်ႇၵဝ်ႇ ၵွပ်ႈပိူဝ်ႈၽြႃးပဵၼ်ၸဝ်ႈပွင်ႉပဵၼ် တီႈလႆႈပွင်ႉယူႇႁႃႈသူႇၼၼ်ႉၼႃႇ။ ႁဝ်းၵေႃႈသမ်ႉလႆႈထူပ်းလႆႈၺႃး ႁဝ်းၵေႃႈပဵၼ်ႁင်းၵေႃႈဢမ်ႇႁူႉ ဢမ်ႇၼၼ်ၵေႃႈ ႁဝ်းထူပ်းႁဝ်းၺႃးလႄႈ ႁဝ်းဢမ်ႇထွမ်ႇၵမ်းႁိုဝ်။ မိူၼ်ၼင်ႇႁဝ်းဝႃႈ ၵႃႈပၢၼ်ၽွင်းယၢမ်းလဵဝ် ဢၼ်တီႈႁဝ်းမႃးႁႃတၢင်းဢွၵ်ႇမူၼ်ႉပူၼ်ႉလွတ်ႈၵၼ်ၼႃႇ ႁဝ်းမီးမွၵ်ႈလၢႆၵေႃႉ ဢၼ်တီႈပိူၼ်ႈမႃးၼၼ်ႉ ႁဝ်းမီးၼမ်မွၵ်ႈၵႃႈႁိုဝ်။ မၼ်းၵေႃႈတေလႆႈဝႃႈ မိူၼ်ၸိူင်ႉၼၼ်ယူႇၵူၺ်းၼင်ႇၵဝ်ႇယဝ်ႉ။ ႁဝ်းဝႃႈႁဝ်းယူႇၸမ်သေတႃႉ မိူၼ်ၼင်ႇမၢၵ်ႇမႆႉမၼ်းလူၼ်ႇ မၼ်းဢမ်ႇၸမ်တူၼ်ႈ မၼ်းၵေႃႈၵႆတူၼ်ႈယူႇတိၵ်းတိၵ်းၼင်ႇၵဝ်ႇ။ မၼ်းၵေႃႈတေပဵၼ်ၼင်ႇၼၼ်ႁိုဝ်။ မိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉ ႁဝ်းၵေႃႈဢမ်ႇလၢမ်းလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁဵတ်းတြႃး ထုၵ်ႇတြႃး ႁဵတ်းလွင်ႈတၢင်းလီယူႇတိၵ်းတိၵ်းၼႆၵေႃႈ ႁဝ်းၵေႃႈပေႃးဢမ်ႇၶုၵ်းၸႂ်လႆႈ ၵုမ်ႇၵႃႈႁဵတ်းၵၢၼ်ႁဵတ်းငၢၼ်း ၵုမ်ႇၵႃႈႁဵတ်းၵၢၼ်တီႈဢမ်ႇယဝ်ႉဢမ်ႇတူဝ်ႈသေပွၵ်ႈၼၼ်ႉ တေလႆႈဝႃႈၸိူင်ႉၼၼ်ယဝ်ႉ။ ႁဝ်းဝႃႈဢမ်ႇၼၼ်ၵေႃႈ ႁဝ်းတိုၵ်ႉယူႇမိူင်းၼႃးလၢႆးယူႇႁိုဝ် ၵေႃႈတေလႆႈဝႃႈပဵၼ်လႆႈယူႇၼင်ႇၵဝ်ႇ။ မိူဝ်ႈဝႃႈ ပၢၼ်ၽြႃးပဵၼ်ၸဝ်ႈႁဝ်းလႆႈၽူႈတီႈ သပ်ႉပၺ်ႇၺုတၺၢၼ်ႇၼၼ်ႉၼႆႉ ဢၼ်ဝႃႈမိူင်းၽီသၢင်ၶဝ်ဢမ်ႇႁၼ်ဢမ်ႇႁူႉၼႆႉ ဢမ်ႇမီး ဝႃႈၼင်ႇၼၼ်။ တင်ႈတႄႇမိူင်းဢပႄႇသီႇၽုမ်ႇမိ တင်ႈတႄႇမိူင်းၼႃးလၢႆးၼၼ်ႉ ဢမ်ႇႁူႉဢမ်ႇမီးၼႆဝႃႈ။ ဢၼ်ၼႆႉပွၵ်ႈၼိုင်ႈ။ ယဝ်ႉၵေႃႈ ပွၵ်ႈထူၼ်ႈသွင်မႃးၼႆႉ ဝႃႇထူၼ်ႈႁူၵ်းမႃးၼၼ်ႉ ၽြႃးပဵၼ်ၸဝ်ႈႁဝ်းသမ်ႉ ၵႂႃႇၶျွတ်ႈမႄႈမၼ်းၸဝ်ႈ တီႈယူႇၼႂ်းၸၼ်ႉတုသိတႃႇၼၼ်ႉ ပဵၼ်တေႇဝႃႇဢၼ်မႁႃႇမႃႇယႃႇၼၼ်ႉ မွင်းဢႃႈ ၵိူတ်ႇၽြႃးပဵၼ်ၸဝ်ႈလႆႈ 7 ဝၼ်းယဝ်ႉၼႆၵေႃႈ သၢႆၸႂ်ၶၢတ်ႇၵႂႃႇ ယဝ်ႉၶိုၼ်ႈၵႂႃႇယူႇမိူင်းၽီတုသိတႃႇ။ ၽြႃးပဵၼ်ၸဝ်ႈသမ်ႉၵႂႃႇႁေႃးတြႃးတီႈမိူင်းတႃႇဝတိင်ႇသႃႇ။ တႃႇဝတိင်ႇသႃႇၼႆႉ ပွင်ႇဝႃႈ ၶုၼ်ၽီ 33 ၸဝ်ႈ ပဵၼ်ၵေႃႉဢုပ်ႉပိူင်ႇ ၼႂ်းမိူင်းတႃႇဝတိင်ႇသႃႇ။ ၵူၺ်းၵႃႈ မီးၶုၼ်ဢိၼ်း ၶုၼ်သဵတ်ႈၸႃႇ ပဵၼ်ငဝ်ႈ။ လႄႈၵေႃႈ ပိူဝ်ႈသင်လႄႈ ၽြႃးပဵၼ်ၸဝ်ႈႁဝ်းသမ်ႉ ဢမ်ႇၶိုၼ်ႈၵႂႃႇတီႈမိူင်းတုသိတႃႇလႃႇၼႆ ၵွပ်ႈပိူဝ်ႈဝႃႈ ပေႃးၶိုၼ်ႈမိူဝ်းမိူင်းတုသိတႃႇၼၼ်ႉၼႆ ၵွပ်ႈပိူဝ်ႈဝႃႈ ၽီၸၼ်ႉတႅမ်ႇၼႆႉ တႃႇတေၶိုၼ်ႈၵႂႃႇထွမ်ႇတြႃးၼႆႉ ဢမ်ႇပဵၼ်လႆႈ ပွင်ပဵၼ်လႆႈ။ ၵွပ်ႈပိူဝ်ႈဝႃႈ ဢမ်ႇမီးႁႅင်းၵုသူဝ်ႇ တႃႇတေၶိုၼ်ႈၵႂႃႇတၢင်းၼိူဝ်လႆႈ။ ၵွပ်ႈပိူဝ်ႈဝႃႈ ၸၼ်ႉတုသိတႃႇၼၼ်ႉ မၼ်းပဵၼ်ၸၼ်ႉသီႇၼၼ်ႉၼႃႇ။ တႃႇတေၶိုၼ်ႈၵႂႃႇထွမ်ႇၼႆႉ ဢမ်ႇပဵၼ်လႆႈ ဢမ်ႇၸၢင်ႈၶိုၼ်ႈဝႃႈ ၽုင်းပႃႇရမီႇၼႆႉ ဢမ်ႇထိုင်လႆႈဝႃႈ မၼ်းၵႂႃႇလႆႈသဵင်ႈသဵင်ႈဝႃႈ။ ၶုၼ်ၶမ်းၽြႃးပဵၼ်ၸဝ်ႈ ၸင်ႇတေယိူင်းဢၢၼ်းၵႂႃႇ ၶိုၼ်ႈၵႂႃႇတီႈမိူင်းတႃႇဝတိင်ႇသႃႇယဝ်ႉၵေႃႈ ၶုၼ်ဢိၼ်းၸင်ႇတေ ပၢဝ်ႇႁွင်ႉၵၼ်ဝႃႈ ဢေႃႈ ၽြႃးပဵၼ်ၸဝ်ႈႁဝ်း မႃးၶျွတ်ႈတီႈမိူင်းၽီယဝ်ႉ။ ၸူၼ်းၵၼ်လုၵ်ႉတီႈလႂ်မီးတီႈလႂ်ၵေႃႈ ယႃႇပေယူႇ ယႃႇပေမူၼ်ႈပျေႃႇ လွင်ႈၵႃႇမၵုင်ႇၼၼ်ႉ မၼ်းတေႃႇတေႃႇ မၼ်းငၢႆႈငၢႆႈၼင်ႇၵဝ်ႇ တႃႇတေလႆႈမႃးထွမ်ႇၺႃးတြႃးၽြႃးပဵၼ်ၸဝ်ႈႁဝ်းၼႆႉ ပၢဝ်ႇႁွင်ႉၵၼ်မႃးမူတ်းမူတ်း။ ၵမ်းၼႆႉ ပေႃးႁွင်ႉၵၼ်မႃးမူတ်းမူတ်းသဵင်ႈသဵင်ႈယဝ်ႉၼႆ ၸင်ႇလႆႈဝႆႈသႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇလႆႈထၢမ်ႁႃမႄႈၸဝ်ႈၼၼ်ႉဝႃႈ မိူဝ်ႈလဵဝ် မႁႃႇမႃႇယႃႇ တီႈဢၼ်ယၢမ်ႈပဵၼ်မႄႈၵဝ်ၼၼ်ႉ မီးတီႈလႂ်မႃး။ ပေႃးႁူႉၸိူင်ႉၼၼ်ယဝ်ႉၼႆၵေႃႈ ၶုၼ်ဢိၼ်းၼၼ်ႉ ၸင်ႇလႆႈႁူႉလွင်ႈၸိူဝ်းၼႆႉ ၸင်ႇလႆႈႁၢႆၵႂႃႇ ၶိုၼ်ႈၵႂႃႇတီႈမိူင်းတုသိတႃႇ ၵႂႃႇမွၵ်ႇၵၢဝ်ႇၼႄ မႄႈၽြႃးပဵၼ်ၸဝ်ႈႁဝ်း ယဵၼ်းပဵၼ် ယဵၼ်းႁဵတ်းသင်လႄႈ ႁဵတ်းသင်ႁႂ်ႈပဵၼ်ၵိုင်ႉၵၢင်ႉ ပဵၼ်ၵူၼ်းၸၢႆးလႃႇၼႆ။ ပေႃးၵႂႃႇပဵၼ်ၵူၼ်းယိင်းၼႆ ပဵၼ်ၼၢင်းၽီၼႆၼႆႉ သင်ဝႃႈ ၸၢႆးၽီၶဝ်မီးၸႂ်ႁၵ်ႉ ၸႂ်ၸိူၵ်ႈ ၸႂ်မၵ်ႉၼႆၵေႃႈ မၼ်းတေပဵၼ်ဢပျတ်ႈတၢင်းယႂ်ႇလူင်ဝႃႈ။ မႄႈၽြႃးပဵၼ်ၸဝ်ႈ ၵူႈသူႇသူႇၼႆႉ ပဵၼ်ၼင်ႇၼႆၵူႈၵေႃႉဝႃႈ။ ပေႃးဝႃႈ မိူဝ်ႈပဵၼ်ၵိူတ်ႇၽြႃးပဵၼ်ၸဝ်ႈလႆႈ 7 ဝၼ်းယဝ်ႉၼႆႉ ပေႃးဝႃႈသုတ်းသၢႆၸႂ်သဵင်ႈၵႂႃႇ ၵေႃႈတိုၼ်းၶိုၼ်ႈၵႂႃႇမိူင်းတုသိတႃႇၸဵင်ႇၸဵင်ႇ။ ၵွပ်ႈပိူဝ်ႈဝႃႈ မိူင်းတုသိတႃႇၼႆႉ မၼ်းပဵၼ်မိူင်းၸဝ်ႈပႃႇရမီႇၶဝ်ယူႇ။ မိူၼ်ၼင်ႇ ၵေႃႉသူးတွင်းပဵၼ်ၽြႃးပဵၼ်ၸဝ်ႈလႄႈသင်၊ ၵေႃႉဢၼ်သူးတွင်းပဵၼ်ပၸ်ႉၸေႇၵပုတ်ႉထၸဝ်ႈလႄႈသင်၊ ၵေႃႉဢၼ်သူးတွင်းပဵၼ်ၼေႃႇဢလွင်းၼၼ်ႉလႄႈသင်ၼႆ တေလႆႈၶိုၼ်ႈၵႂႃႇတီႈမိူင်းတုသိတႃႇၸဵင်ႇၸဵင်ႇဝႃႈ။ ပဵၼ်တီႈ ၶုၼ်မိူင်းၶဝ်ၵေႃႈ ပဵၼ်ပႁုသုတ်ႈၼႆႉ ႁူႉလွင်ႈထမ်းပိတၵၢတ်ႈသၢမ်ၵွင် ၶုၼ်မိူင်းတုသိတႃႇၼႆႉ ၼႂ်းမိူင်းၽီၼၼ်ႉ။ ပေႃးပဵၼ်ၸိူင်ႉၼၼ် ၸင်ႇတေထၢမ်ဝႃႈ လုၵ်ႈၵဝ်ၼႆႉ ပဵၼ်ႁိုဝ်ဝႆႉ ၶႅမ်ႉမိူၼ်ၸိူင်ႉႁိုဝ်လႃႇ။ ၸင်ႇတေဝႃႈ ယဵၼ်းပဵၼ်ၵူၼ်းၸၢႆး ယဵၼ်းပဵၼ်ၶုၼ်ၽီဝႃႈ။ ပေႃးဝႃႈပဵၼ်ၼၢင်းၽီၼႆႉ ပေႃးဝႃႈမၼ်းမီးၶုၼ်ၽီ ၸႂ်တိတ်း ၸႂ်ၸပ်း ၸႂ်ႁွႆႈၼႆၵေႃႈ မၼ်းတေပဵၼ်ဢပျတ်ႈတၢင်းၽိတ်းၶွင်ၶုၼ်ၽီၼၼ်ႉ ၼႆၸင်ႇတေဝႃႈ ယဵၼ်းပဵၼ်ၵူၼ်းၸၢႆး မၼ်းၵေႃႈဢမ်ႇမီးၸႂ်ႁၵ်ႉ ၸႂ်မၵ်ႉ ၸႂ်ၸိူၵ်ႈ လွင်ႈၼၢင်းယိင်းယူႇႁင်းမၼ်းၸိူင်ႉၼၼ်ၼႃႇ။ ၸင်ႇတေထၢမ်ဝႃႈ လုၵ်ႈၵဝ်ၼႆႉပဵၼ်ႁိုဝ် ၶႅမ်ႉပဵၼ်ၸိူင်ႉႁိုဝ် ၽုင်ႇသၢၼ်ႇပဵၼ်ၸိူင်ႉႁိုဝ်ၼႆ ၵေႃႈထၢမ်ၵေႃႈထၢမ်မႃး တီႈတီႈ ဢေႃႈ ယႃႇပေၵႂႃႇထၢမ်ၼႃႇၸဝ်ႈ မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈႁဝ်း ယိူင်းၸူးထိုင်ၸဝ်ႈႁဝ်း ၶႂ်ႈမႃးႁေႃးတြႃးၼႄလႄႈ ၸိူဝ်းၵေႃႈ ပေႃးၸဝ်ႈၶႂ်ႈထွမ်ႇၼႆၵေႃႈ ပၢင်းၸဝ်ႈႁဝ်းလူင်းမိူဝ်း ထွမ်ႇတြႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်း ထၢမ်ႁႃၼႆၵေႃႈ မၼ်းၸင်ႇလႆႈဢဝ်ၸုမ်းမိူင်းတႃႇဝတိင်ႇ တုသိတႃႇၼၼ်ႉ ၼၢင်းၽီၶုၼ်ၽီၶဝ် လူင်းမႃးတင်းၼမ်လႄႈ မႃးၶုပ်းဝႆႈၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃး ဢၽိထမ်ႇမႃႇၸိၵ်ႉၵမ်ႇၽီးၼၼ်ႉၼႃႇ ႁေႃးၼႄ ၼႂ်းၶၢဝ်းတၢင်း 7 ဝၼ်းမိူင်းၽီ ပေႃးလႆႈ 3 လိူၼ်မိူင်းၵူၼ်းၼႃႇ မၼ်းမိူၼ်ၼင်ႇၼၼ်။ ဢၼ်ၼႆႉႁဝ်းဝႃႈ ၼႆႉ ၸွင်ႇတေဝႃႈ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းဢၼ်လႂ်ဢၼ်လႂ်ၼႆႉ တီႈဢၼ်ႁဝ်းသပ်းလႅင်းမႃးၼၼ်ႉၼႃႇ။ မိူၼ်ၼင်ႇ တီႈဢၼ်ႁဝ်းဝႃႈ လွင်ႈၽြႃးပဵၼ်ၸဝ်ႈၵႂႃႇႁေႃးၶျွတ်ႈ ၼႂ်းမိူင်းၽီၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ၵေႃႈတေႁေႃးလွင်ႈဢၽိထမ်ႇမႃႇ ၵွပ်ႈပိူဝ်ႈဝႃႈ ၼႂ်းမိူင်းၽီၶဝ် မိူင်းသၢင်ၶဝ်ၼၼ်ႉၼႆႉ မၼ်းလိုၵ်ႉ ၺၢၼ်ႇပိင်ႇၺႃႇၶဝ်ၵေႃႈ ၽႂ်းၽၢႆၼႃႇ ၶဝ်ဢမ်ႇမိူၼ်ၵူၼ်းႁဝ်း။ ၵူၼ်းႁဝ်းၼႆႉ မၼ်းၽႂ်းၽၢႆမိူၼ်ၼင်ႇၼၼ်။ တွပ်ႇၵုမ်ႇၵျေးၸူး ႁႂ်ႈႁေႃးတြႃး တေႃႇထိုင်မႄႈမၼ်းၸဝ်ႈၼႆႉ ပေႃးပဵၼ်သေႃးတႃႇပၼ်ႇ ဢရိယသေႃးတႃႇပၼ်ႇၵႂႃႇ တွပ်ႇၵုမ်ႇၵျေးၸူးမႄႈၼၼ်ႉ မၼ်းၵေႃႈမိူၼ်ၼင်ႇၼၼ်။ ၽြႃးပဵၼ်ၸဝ်ႈႁေႃးတြႃးဢၼ်လႂ်သေဢမ်ႇဝႃႈၼႆ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉၵွၼ်ႇ။ ဢၵျွင်းမၼ်းပဵၼ်သင် ၵွပ်ႈပိူဝ်ႈသင်လႄႈပဵၼ်ၸိူင်ႉၼင်ႇၼႆ ဢၵျွင်းတုၵ်ႉၶမၼ်းၵိူတ်ႇၶိုၼ်ႈၸိူင်ႉႁိုဝ် ၼင်ႇႁိုဝ်လႄႈႁဝ်းတေလႆႈလပ်ႉဢၵျွင်းတုၵ်ႉၶလႆႈၼၼ်ႉၼႆ တေဢဝ်ဢီႈသင်လပ်ႉၼႆ ၵေႃႈတေလႆႈဢဝ်မၵ်ႉၵသဵတ်ႈၸႃႇ ဢၼ်သၽေႃးတဵမ်မၼ်းပဵၼ်ပိူင်တႄႉ သမ်ႇမႃႇတိတ်ႉထိၼၼ်ႉ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉဢၼ်ၸိုဝ်ႈၸႂ်ႈ သမ်ႇမႃႇတိတ်ႉထိ တၢင်းႁၼ်ဢၼ်ၸိုဝ်ႈၸႂ်ႈ ႁၼ်သၽေႃးဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁဝ်းတေလႆႈၸုၼ်ႉပႅတ်ႈသဵင်ႈသဵင်ႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ဢမ်ႇထုၵ်ႇလီဢဝ်ဢႃႇယုဢသၢၵ်ႈသၢႆၸႂ်ၼၼ်ႉ ၵႂႃႇၽၢၵ်ႇဝႆႉတီႈမၼ်း။ ၵိုင်ႇတၢၼ်ႇၼႆႉ ဢီႈတၢၼ်ႇ ႁဝ်းတေၵႂႃႇၽၢၵ်ႇဝႆႉတီႈမၼ်းၼၼ်ႉၼႆႉ ၼၼ်ႉပွင်ႇဝႃႈ ႁႂ်ႈႁဝ်းပေႃးၸုၼ်ႉလႆႈ ဢတ်ႉတၼွၵ်ႈလႄႈသင် ဢတ်ႉတၼႂ်းလႄႈသင်ၼၼ်ႉၼႃႇ။ ၽြႃးပဵၼ်ၸဝ်ႈ ပေႃးႁေႃးဝႃႈ ပေႃးႁူႉလွင်ႈသဵၼ်ႈတၢင်းသၢႆတၢင်းမၼ်းယဝ်ႉၼႆ မၼ်းၸင်ႇတေ ၽြႃးပဵၼ်ၸဝ်ႈ ဢၼ်ဝႃႈထမ်း ထမ်းၼၼ်ႉ ထမ်းၼၼ်ႉပွင်ႇဝႃႈပဵၼ်ဢၼတ်ႉတၼၼ်ႉလႄႈ ဢဝ်ႁေႃးထမ်ႇမတြႃးၼႆႉ ဢၼ်ဝႃႈၶၢတ်ႇဢၼတ်ႉတၼႆႉ ဢမ်ႇမီးလႆႈတီႈ မၼ်းယဝ်ႉတႄႉဝႃႈ ငိူၼ်ႈသၢႆၵမ်းမၼ်းၼႆႉ မၼ်းတေမႃးလွင်ႈသင်ၵွၼ်ႇ မၼ်းတေမႃးလွင်ႈဝၢပ်ႇႁႃႉ လွင်ႈဝူၼ်ႉႁႃႉ လွင်ႈၵုသူဝ်ႇႁႃႉ ဢၵုသူဝ်ႇႁႃႉ လွင်ႈသင် ဢဝ်ဢၼ်လႂ်ဢၼ်ဢၼ် မႃးပဵၼ်ႁဵတ်ႇႁၢၵ်ႈမၼ်းၼႆႉ သင်ဝႃႈမၢင်ၽဝ်ႇမၢင်ၵေႃႉၼႆႉ တီႈဢၼ်လႂ်ပဵၼ်ရႁၼ်းတႃႇၵႂႃႇယဝ်ႉၼႆႉ သမ်ႉၵိုင်ႉၵၢင်ႉလႄႈ ဢဝ်ၼိပ်ႉပၢၼ်ႇၵႂႃႇၼႆႉၵေႃႈ ၽြႃးပဵၼ်ၸဝ်ႈသမ်ႉၶိုၼ်းႁေႃးၼႄႁဵတ်ႇႁၢၵ်ႈငဝ်ႈ ဢၵျွင်းတီႈလႆႈႁဵတ်းဝႆႉ တွၼ်ႈၼင်ႇပဵၼ်ဢရိယႃႇပုၵ်ႉၵူဝ်ႇ ပဵၼ်ရႁၼ်းတႃႇၼႆႉၵေႃႈ ယင်းဢမ်ႇပူၼ်ႉလႆႈ ၼႂ်းဝိပႃႇၵဝူတ်ႈတီႈလႆႈႁဵတ်းဝႆႉၼၼ်ႉ ဢမ်ႇမီးၽႂ်တႃႇတေပူၼ်ႉလႆႈ ၼႂ်းၵၢမ်ႇလီလႄႈၵၢမ်ႇႁၢႆႉ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းၵေႃႈ လႅင်း လႆႈႁပ်ႉဢဝ် လွင်ႈတၢင်းတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ ႁဝ်းၸိူင်ႉၼႆၶိုၼ်းႁၢႆႉၼၼ်ႉၼႃႇ မၼ်းမိူၼ်ၼင်ႇၼၼ်။ ၸွင်ႇတေဝႃႈ မိူဝ်ႈၶၢဝ်းယၢမ်းၼၼ်ႉၵေႃႈ ႁဝ်းဝႃႈ မိူဝ်ႈဢၼ်ၽြႃးပဵၼ်ၸဝ်ႈႁဝ်းၵႂႃႇ ၶျွတ်ႈၼႂ်းမိူင်းၽီၼၼ်ႉ တေႃႇထိုင်ဢွၵ်ႇဝႃႇမႃးယဝ်ႉၼႆ လူင်းၶိုၼ်းမႃး ပေႃးလူင်းၶိုၼ်းမႃးယဝ်ႉၼႆၵေႃႈ ၶုၼ်ဢိၼ်းၼၼ်ႉ ၸင်ႇလႆႈၽၢၼ်ႇႁဵတ်း ၶိူင်ႈၵၢင်ၼႆႉ ၽၢၼ်ႇႁဵတ်း ၶိုၼ်ႈလႆသႅင်ၼႆႉ ၽၢႆႇသၢႆႉၼၼ်ႉ ၽၢၼ်ႇႁဵတ်း ၶိုၼ်ႈလႆငိုၼ်းၼႆႉ ၽၢႆႇၶႂႃၼႆႉ ၽၢၼ်ႇႁဵတ်း ၶိုၼ်ႈလႆၶမ်းၼႆႉ ၽြႃးပဵၼ်ၸဝ်ႈႁဝ်းလူင်းမႃး ဢွၵ်ႇဝၢႆးဢဝ် 3 လိူၼ်ယဝ်ႉၼႆႉၵေႃႈ လူင်းမႃး။ မိူဝ်ႈၽြႃးပဵၼ်ၸဝ်ႈႁဝ်းလူင်းမႃးၼႆႉ တင်ႈတႄႇမိူင်းၽီႁူၵ်းၶူင်း မိူင်းသၢင် 15 ၶူင်းၼႆႉ မိူင်းသၢင်တင်းမူတ်းတင်းသဵင်ႈၼႆႉ ပိုတ်ႇမူတ်းဝႃႈ ဢၼ်ႁၼ်ၵၼ်ၼႆႉ ဢမ်ႇမီးဝႃႈ။ လိူဝ်သေ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼၼၼ်ႉၼႃႇ ဢၼ်ၼၼ်ႉၼႆႉ တေဢမ်ႇႁၼ်။ ဢၼ်သင် ဢၼ်ၸၢင်ႈႁၼ်ၵေႃႈ တေႁၼ်မူၼ်းမူၼ်းဝႃႈ ၽြႃးပဵၼ်ၸဝ်ႈႁဝ်း လူင်းမႃးတင်ႈတႄႇမိူင်း လူင်းတီႈမိူင်း တႃႇဝတိင်ႇသႃႇ လူင်းမႃးၼၼ်ႉ ၵေႃႈၼႆ တင်ႈတႄႇဢပႄႇသီႇၽုမ်ႇမိ တင်ႈတႄႇဢၼ်ဢသုရၵၢႆႇလႄႈသင် ၼႃးရၢႆးလႄႈသင် ပိုတ်ႇပႅတ်ႈမူၼ်းမူၼ်းဝႃႈ ၽတူၼႆႉ ပိုတ်ႇႁၼ်ၵၼ်သဵင်ႈသဵင်ႈဝႃႈ ႁၼ်ၵၼ်မူၼ်းမူၼ်းဝႃႈ ၽီၵေႃႈႁၼ် ၽီၼႂ်းမိူင်းၽီၵေႃႈလီ မိူင်းသၢင်ၵေႃႈလီ ၵူၼ်းၵေႃႈႁၼ်ၽီ ၵူၼ်းၵေႃႈႁၼ်သၢင် ၵူၼ်းၵေႃႈႁၼ် ၵုသူဝ်ႇၵေႃႈႁၼ် ဢၵုသူဝ်ႇၵေႃႈႁၼ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈၸင်ႇလႆႈႁေႃးဝႃႈ ပေႃးႁဵတ်းဢၵုသူဝ်ႇတၢင်းၽိတ်း ယူႇတိၵ်းတိၵ်းၼႆ ၼႆႉ သဵၼ်ႈတႃႈသၢႆတၢင်းၼႆႉ တူၺ်းလေႃႇ မီးတင်းတႂ်ႈၼၼ်ႉၼႃႇ။ ဢၼ်ၵူၼ်းႁဝ်းဢမ်ႇႁၼ်ၼႆႉ ဢမ်ႇမီးႁေၵေႃႉဝႃႈ။ ၽြႃးပဵၼ်ၸဝ်ႈႁဝ်း ပျႃးၽုင်းတၶူဝ်း လူင်းမႃး မီးၶုၼ်ဢိၼ်းၶုၼ်သၢင်ၶဝ်ၸွမ်းၼႆႉ မီးၵူၼ်း ၵေႃႈတေလႆႈဝႃႈ မိူဝ်ႈၶၢဝ်းယၢမ်းၼၼ်ႉၼႆႉ မႃးပဵၼ်မူႇပဵၼ်ၸုမ်းဢႃႉ တင်ႈတႄႇၽီၶဝ်ၵေႃႈယူႇၸုမ်းၼိုင်ႈ သၢင်ၶဝ်ၵေႃႈယူႇၸုမ်းၼိုင်ႈ ဢၼ်မႃးတၢင်းလင်ၽြႃးပဵၼ်ၸဝ်ႈၵေႃႈၸုမ်းၼိုင်ႈ ၸင်ႇလႆႈပိုတ်ႇမူတ်းမူတ်းဝႃႈ ဢၼ်တီႈၼႂ်းမိူင်းၼႃးရၢႆးၼၼ်ႉၼႆႉ ၽႆးၼႃးရၢႆးၼႆႉ ယဵၼ်ၵႂႃႇမူတ်းမူတ်းဝႃႈ။ ၵေႃႈၼႆႉ ဢၼ်ၸႃႉပဵၼ်ၽီယူႇမိူင်းၼႃးရၢႆးၼၼ်ႉၵေႃႈလႆႈ ဢၼ်ယုၵ်ႉမိုဝ်းဝႆႈၼၼ်ႉမီးဝႃႈ။ လႄႈ ႁဝ်းၵေႃႈတေလႆႈဝႃႈ ပဵၼ်တိုၵ်ႉယူႇမိူင်းၼႃးရၢႆးလႄႈ ႁဝ်းလႆႈၵၢမ်ႇလီလႄႈ ႁဝ်းလႆႈဝႆႈၽြႃးပဵၼ်ၸဝ်ႈယဝ်ႉၼႆ ႁဝ်းၵေႃႈတေလႆႈ ႁဝ်းဢမ်ႇလႆႈထူပ်းၺႃးၽြႃးပဵၼ်ၸဝ်ႈၼႆၵေႃႈ ႁဝ်းသမ်ႉလႆႈမႃးၺႃးသႃႇသၼႃႇၼင်ႇၵဝ်ႇ။ ၽြႃးပဵၼ်ၸဝ်ႈၼႆႉ မီးမဵတ်ႉတႃႇမႁႃႇၵရုၼႃႇ ပေႃးတၢၼ်ႇၼၼ်ႉ ၵွပ်ႈဝႃႈ ၵူၼ်းႁဝ်းၼႆႉ ပေႃးမၼ်းတူၵ်းၵႂႃႇမိူင်းၼႃးရၢႆးဢႃႉ ဝိပႃႇၵဝူဝ်းတူဝ်ၸဝ်ႈၵဝ်ႇၼၼ်ႉ ၽြႃးပဵၼ်ၸဝ်ႈဢမ်ႇၶျွတ်ႈလႆႈၼႃႇ၊ ဢမ်ႇၸၢင်ႈၵႂႃႇႁေႃးတြႃးဢၼ်လႂ်လႄႈ ၵႂႃႇၶျွတ်ႈလႆႈ။ ၵွပ်ႈပိူဝ်ႈဝႃႈ ဢမ်ႇၸၢင်ႈႁဵတ်းၸိူင်ႉလႂ်ၶျွတ်ႈလႆႈဢႃႉ၊ ဢမ်ႇၶျွတ်ႈလႆႈသေတႃႉၼႆၵေႃႈ ပျႃးၼႄ ငဝ်းႁၢင်ႈတူဝ်ႁဝ်းၸဝ်ႈၼႆၵေႃႈ ၽီသတ်ႉတဝႃႇ ၼႃးရၢႆးၶဝ် တင်းမူတ်းတင်းသဵင်ႈၵေႃႈ တဵတ်ႇယဵၼ်ၼႆလႄႈ လႆႈယုၵ်ႉမိုဝ်းဝႆႈ ၶုပ်းၶဝ်ႇဝႆႈ ယူႇဢၼ်ၼႆႉ ၵေႃႈပဵၼ်ၵုသူဝ်ႇၼၼ်ႉၼႃႇ။ ပေႃးဝႃႈလႆႈဝႆႈသႃၽြႃးပဵၼ်ၸဝ်ႈႁဝ်း ဢၼ်တူဝ်မၼ်းႁူႉလႆႈၼၼ်ႉၵေႃႈ မဵဝ်းဝႃႈသတ်းတႄႉၵေႃႈ တေဢမ်ႇႁူႉလႆႈၼင်ႇၵဝ်ႇ။ ႁဝ်းဝႃႈ ဢၼ်ၸႃႉပဵၼ်ပဵတႃႇၼႆသင် ဢသုရၵၢႆႇၼႆသင် ၼႂ်းမိူင်းၼႃးရၢႆးၼၼ်ႉၼႆသင် လႆႈတေႁူႉယူႇ။ ၸႃႉပဵၼ်သတ်းတိရိတ်ႉသၢၼ်ႇၼႆ ဢၢပ်ႈတေဢမ်ႇႁူႉလႆႈၼင်ႇၵဝ်ႇ။ ၸႃႉဝႃႈပဵၼ်ၼႃႇၵႃးၶဝ်ၸိူဝ်းၼႆႉ လႆႈတေႁူႉယူႇ။ ၵႂႃႇလူၼ်ႇၼႃႇၵႃးၶဝ်ၸိူဝ်းၼႆႉတႄႉၵေႃႈ ဢၢပ်ႈတေႁူႉယူႇ။ ၵွပ်ႈဝႃႈမၼ်းပဵၼ်ၶိုင်ႈၵူၼ်း ၶိုင်ႈတေႇဝတႃႇၼၼ်ႉၼႃႇ၊ ၶိုင်ႈသတ်း ၶိုင်ႈတေႇဝတႃႇၼၼ်ႉၵေႃႈဝႃႈလႆႈ။ ႁဝ်းၵေႃႈတေပဵၼ်ၵူၼ်းတိုၵ်ႉယူႇမိူင်းမေႃႇၼႃႇႁူၵ်း မိူင်းမေႃႇၼႃႇႁႃႈယူႇၼင်ႇၵဝ်ႇ။ ႁဝ်းၵေႃႈလႆႈတေႃႇတႄႉ ဢဝ်မိုဝ်းႁဝ်းယုၵ်ႉဝႆႈလႄႈ ႁဝ်းလႆႈမႃးထူပ်းၺႃးသႃႇသၼႃႇၼၼ်ႉၼႃႇ။ ႁဝ်းၵေႃႈဢၢပ်ႈတေပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ႁဝ်းၵေႃႈဢမ်ႇၸၢင်ႈၵႂႃႇဝူၼ်ႉၸိူင်ႉႁိုဝ်။ သင်ဝႃႈႁဝ်းလႆႈယူႇႁိမ်းၸမ်ၶၢင်းၽြႃးပဵၼ်ၸဝ်ႈၵေႃႈ ႁဝ်းၵေႃႈတေလႆႈဝႃႈ ႁဝ်းတေဢမ်ႇလႆႈမႃးထူပ်းၵၼ်ၼင်ႇၵဝ်ႇ၊ ၵေႃႈတေလႆႈၵႂႃႇၸွမ်းၽြႃးပဵၼ်ၸဝ်ႈ။ ၼမ်ႉႁူၼမ်ႉတႃ ဢၼ်တီႈႁဝ်းလႆႈႁႆႈလႆႈႁွင်ႉ ဢၼ်တီႈႁဝ်းလႆႈတုၵ်ႉၶၶၢၼ်ၸႂ် မႃးႁိုင်ၼၢၼ်းပေႃးတၢၼ်ႇၼႆႉ ႁဝ်းဝႃႈ ႁဝ်းဝႃႈ ဢၼ်တီႈၽြႃးပဵၼ်ၸဝ်ႈႁဝ်းဝႃႈမႃးၼၼ်ႉ တေဝႃႈဢမ်ႇပဵၼ်ပီႈပဵၼ်ၼွင်ႉ ပဵၼ်ပေႃႈပဵၼ်မႄႈၵၼ်ၼၼ်ႉ မီးတူဝ်ႈ မၼ်းတေႁိုင်ၼၢၼ်းပေႃးၵႃႈႁိုဝ်။ တီႈလႂ်သမ်ႉဝႃႈ ဢမ်ႇပဵၼ်ပႃႇႁဵဝ်ႈႁဝ်း ဢမ်ႇမီးၼႆ ႁဝ်းမႃးတူၺ်းလူး။ ၼႂ်းၽႅၼ်ႇလိၼ်မိူင်းၼႆႉ ႁဝ်းတူၺ်းပေႃးသုတ်းတႃ ၵႂၢင်ႈယႂ်ႇပေႃးတၢၼ်ႇၼႆႉ။ မိူၼ်ၼင်ႇ ဢႃႇယုဢသၢၵ်ႈႁဝ်း ယူႇမႃးပေႃးတၢၼ်ႇၼႆႉတႄႉ ၵေႃႈလႆႈဝႃႈႁိုင်ၼႃႇဢေႃႈ ပေႃးဢဝ်ဝႃႈတႄႉ 20-30-40 ပီလႄႈသင် 50-60-70 ပီလႄႈသင်ၼႆႉ ပေႃးတေလႆႈဝႃႈတႄႉၵေႃႈ ႁိုင်တႄႉႁိုင်ၼႃႇၼင်ႇၵဝ်ႇ။ မၼ်းတေႁိုင်ပေႃးတၢၼ်ႇႁိုဝ်လႃႇ ႁဝ်းဝႃႈ ဢၼ်တီႈႁဝ်းလႆႈလူႉတၢႆ ၶၼ်တီႈႁႃတီႈဝႃႈမၼ်းမီးၵႃႈ ႁဝ်းဝႃႈ ၼႆႉၵေႃႈတေလႆႈဝႃႈ ပဵၼ်သင်ႇဝေႇၵတြႃးလူင်တႄႉတႄႉၼၼ်ႉၼႃႇၼင်ႇၵဝ်ႇ။ မိူဝ်ႈၶိင်ႇၶၢဝ်းယၢမ်း ၽြႃးပဵၼ်ၸဝ်ႈလူင်းမိူင်းမႃးယဝ်ႉၼႆ ဢၼ်ၵေႃႉလႂ်လႄႈ ဢမ်ႇၶႂ်ႈပဵၼ်ၽြႃးၼႆႉ ဢမ်ႇမီးႁေၵေႃႉဝႃႈ။ ၵေႃႉလႂ်ၵေႃႈ သူးတွင်းၶႂ်ႈပဵၼ်ၽြႃးသဵင်ႈသဵင်ႈဝႃႈ။ မၼ်းသပၢႆႇပေႃးတၢၼ်ႇၼၼ်ႉ ဢမ်ႇမီးၽႂ်မႃးတႅၵ်ႈၼိူင်းလႆႈဢႃႈ။ ငဝ်းဢယွင်ႇတီႈႁူဝ်ငဝ်းၸဝ်ႈႁဝ်းၼၼ်ႉၼႆႉၵေႃႈ ဢွၵ်ႇပဵၼ်ႁူၵ်းသီၼၼ်ႉၼႃႇ။ တီႈဢႃႇရၢမ်ႇတီႈႁဝ်းႁဵတ်းဝႆႉၼၼ်ႉ မၼ်းပဵၼ်ငဝ်း တီႈၽြႃးပဵၼ်ၸဝ်ႈႁဝ်းၼၼ်ႉ ရသမီငဝ်း ဢၼ်တီႈဢွၵ်ႇၶိုၼ်ႈမႃးတီႈႁူဝ်တီႈတူဝ်ၸဝ်ႈႁဝ်းၼၼ်ႉ ပဵၼ်ငဝ်းဢၼ်ၼၼ်ႉ။ ၵေႃႈႁဝ်းၵေႃႈတေလႆႈပဵၼ်ၽီၼႃႇရူၵ်ႈၼႃႇရၢႆး ႁိုဝ်ပဵၼ်ၽဵတ်ႇ ႁိုဝ်ပဵၼ်ပဵတ်ႉတႃႇ ႁိုဝ် ႁဝ်းၵေႃႈဢမ်ႇႁူႉၼႃႇ။ ႁဝ်းၵေႃႈၸိုဝ်ႈၵေႃႈတေပဵၼ်ဢၼ်ၼၼ်ႉၼႃႇ။ ပေႃးႁဝ်းဢမ်ႇပဵၼ်ၵေႃႈ တူၺ်းသႃႇသၼႃႇပူၼ်ႉမႃးပဵၼ် 2500 ပီယဝ်ႉၼႆႉ ၵၢပ်ႈပၢၼ်ပထမၵေႃႈ ႁဝ်းဢမ်ႇလႆႈထူပ်းၺႃး၊ ၵၢပ်ႈပၢၼ်တုတိယၼႆႉၵေႃႈ ဢမ်ႇလႆႈထူပ်းၺႃး၊ ႁဝ်းသမ်ႉမႃးထူပ်းၺႃးၼႂ်းၵၢပ်ႈပၢၼ်တတိယ သႃႇသၼႃႇၶဝ်ႈမႃးၶိုင်ႈပၢႆးၼမ်ယဝ်ႉ ၵေႃႈ လႆႈဝႃႈၵၢမ်ႇလီယူႇၼင်ႇၵဝ်ႇ၊ ၵေႃႈဢမ်ႇၵၢမ်ႇႁၢႆႉၼင်ႇၵဝ်ႇ။ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼၼ်ႉ တီႈႁဝ်းလႆႈမႃးပွင်ႇၸႂ်ၼၼ်ႉ ၼႂ်းတူဝ်သႃႇသၼႃႇတႄႉတႄႉၼႆႉ မၼ်းမီးသင်တႄႉတႄႉ မီးဢၼ်လႂ်တႄႉတႄႉ မၼ်းၼမ်ဢႃႈ မၼ်းၵႄႇဢႃႈ။ တီႈတႄႉတြႃးတႄႉတႄႉၵေႃႈ မၼ်းၵေႃႈဢမ်ႇလူဝ်ႇၼမ်ၼင်ႇၵဝ်ႇ၊ ပေႃးၼမ်ၵေႃႈ သုၵ်ႉသၵ်ႉ ႁူဝ်ၶိတ်းယုင်ႈ။ ဢွၵ်းၼွၵ်ႈ မၼ်းၶႂ်ႈၸွင်ႇ ဢၼ်လႂ်ၵေႃႈလီဢဝ် ဢၼ်လႂ်ၵေႃႈလီဝူၼ်ႉတႄႉၵေႃႈ တီႈတႄႉတႄႉၵေႃႈ မၼ်းမႃးယဝ်ႉတီႈ ၼႆႉမၼ်းပဵၼ်တုၵ်ႉၶ၊ ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶ၊ ၼႆႉမၼ်းပဵၼ်ၽူၼ်ဢၵျူဝ်းတုၵ်ႉၶ ၽူၼ်ဢၵျူဝ်းသုၶ၊ ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဝ်းၵေႃႈႁူႉဝႃႈ ဢၼတ်ႉတၼႆႉ မၼ်းပဵၼ်ဢၵျွင်းသုၶ၊ ဢတ်ႉတၼႆႉ မၼ်းပဵၼ်ဢၵျွင်းတုၵ်ႉၶ။ ၵေႃႈတေလႆႈဢဝ်ဢၼတ်ႉတ တေႃႇတိုၵ်းသႂ်ႇဢတ်ႉတတိၵ်းတိၵ်း။ ပၢႆးဝူၼ်ႉ ပၢႆးႁဵတ်း ပၢႆးဝူၼ်ႉႁဝ်း ပၢႆးလၢတ်ႈႁဝ်း ပၢႆးႁဵတ်းႁဝ်းၼၼ်ႉ ၸႂ်ဝူၼ်ႉ သူပ်းလၢတ်ႈ တူဝ်ႁဵတ်းၼၼ်ႉ ၸွင်ႇမၼ်းပႃးဢတ်ႉတယူႇႁိုဝ်၊ ၸွင်ႇမၼ်းမီးဢတ်ႉတယူႇႁိုဝ်ၼႆၵေႃႈ ထတ်းသၢင်တူၺ်းတူဝ်ၸႂ်ၸဝ်ႈၵဝ်ႇတိၵ်းတိၵ်းၵူၺ်းၼင်ႇၵဝ်ႇ။ ပေႃးဝႃႈမၼ်းယင်းတိုၵ်ႉမီးဢတ်ႉတယူႇၼႆၵေႃႈ ပွင်ႇဝႃႈ ငဝ်ႈဢၵျွင်းတုၵ်ႉၶၼႆႉ မၼ်းၽႄႈတိုၼ်းယူႇတိၵ်းတိၵ်း၊ မၼ်းဢမ်ႇလပ်းလႆႈ။ ပေႃးႁဝ်းတေလႆႈထိင်းဢဝ်ငဝ်ႈဢၵျွင်းတုၵ်ႉၶၼႆႉ တေႃႇတိုၵ်းသႂ်ႇ တီႈမၼ်းမီး တီႈႁဝ်းယၢမ်ႈပဵၼ်ၼၼ်ႉ တီႈႁဝ်းယၢမ်ႈမိုတ်ႈၵူၺ်းၼၼ်ႉ တီႈမၼ်းပဵၼ်ဢတ်ႉတသူၼ်းယူႇတၢင်းလင်ၼၼ်ႉ ႁႂ်ႈပဵၼ်မၼ်းၽုတ်းပေႃႇမႃးၵမ်းလဵဝ် ႁႂ်ႈလႆႈသွၼ်တူဝ်သွၼ်ၸႂ် ႁႂ်ႈပေႃးလႆႈၼၼ်ႉၼႃႇ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ တီႈႁဝ်းလႆႈမႃးၵျၢင်ႉတိုဝ်းၵမ် တီႈတႄႉမၼ်းၵေႃႈဢမ်ႇမီးသင်ၼမ်ဢႃႈ။ တီႈႁဝ်းသပ်းလႅင်းၵႂႃႇတႄႉၼႆၵေႃႈ ဢၼ်လႂ်တီႈမၼ်းထုၵ်ႇၸရိတ်ႈၶွင်ႁဝ်း ၶွင်ၵေႃႈၶဝ်ႈၸႂ်လီလီၵူၺ်းၼင်ႇၵဝ်ႇ။ ၵူၺ်းၵႃႈ တႃႇတေဢဝ်တႄႉ မၼ်းဢမ်ႇပေႃးလူဝ်ႇဢဝ်ၼမ် ဢဝ်ဢိတ်းဢိတ်းၼၼ်ႉၼႃႇ။ ၵူၺ်းၵႃႈ တေလႆႈၵျၢင်ႉတိုဝ်းၵမ်ၼမ်ၼမ်ၵူၺ်းၼင်ႇၵဝ်ႇ။ မၼ်းယဝ်ႉတီႈဢၼ်ၵျၢင်ႉတိုဝ်းၵမ်ၼၼ်ႉၼႃႇ၊ မၼ်းယဝ်ႉတီႈဢၼ်ႁဝ်းႁဵတ်းၵၢၼ်ၼၼ်ႉၼႃႇ။ ႁဝ်းႁဵတ်းၼမ်တၢၼ်ႇႁိုဝ်၊ ႁဝ်းမီးတၢင်းယိူၼ်ႉဢူတ်းၵၼ်ႈလႆႈတၢၼ်ႇႁိုဝ်၊ ႁဝ်းမီးပၢႆးဝၢင်းလႆႈတၢၼ်ႇႁိုဝ်၊ ႁဝ်းဢမ်ႇတိတ်းၸတ်းၵပ်းဢၼ်လႂ်လႄႈသင်၊ ႁဝ်းမေႃၸုၼ်ႉ မေႃဝၢင်း မေႃပွႆႇ ႁႂ်ႈမီးၸႂ်ၵႂၢင်ႈၵႂၢင်ႈယႂ်ႇယႂ်ႇ မိူၼ်ၼင်ႇၽႅၼ်ႇလိၼ်မိူင်း ၼမ်ႉလၢႆးတူၵ်းသႂ်ႇၵေႃႈ မၼ်းဢမ်ႇႁိဢမ်ႇဝႃႈဢမ်ႇၼႄး၊ ၶီႈသႂ်ႇယဵဝ်ႈသႂ်ႇၵေႃႈ မၼ်းဢမ်ႇႁိဢမ်ႇဝႃႈဢမ်ႇၼႄး၊ ၶုတ်းၵႂ်ႈၵေႃႈ မၼ်းဢမ်ႇႁိဢမ်ႇဝႃႈဢမ်ႇၼႄး။ ၼႆႉတေလႆႈဝႆႉ ႁူဝ်ၸႂ်ႁဝ်းၼၼ်ႉ တေလႆႈဝႆႉမိူၼ်ၼင်ႇၽႅၼ်ႇလိၼ်မိူင်း။ ပိူၼ်ႈၶႂ်ႈႁဵတ်းၸိူင်ႉၵေႃႈ မၼ်းၵေႃႈ ၽႅၼ်ႇလိၼ်မိူင်း တႃႇတေပွင်ႉသႂ်ႇၼႆႉ ဢမ်ႇမီးပွၵ်ႈ၊ ႁူမ်ၸူမ်းၼႆႉ ႁပ်ႉဢဝ်တိၵ်းတိၵ်း။ ၼႆႉ ႁဝ်းတေလႆႈဝႆႉမိူၼ်ၼင်ႇၼၼ်ၼႆၵေႃႈ မၼ်းၸင်ႇတေၵႂႃႇလူမ်လူမ်ငၢႆႈငၢႆႈ။ ဢၼ်ၼၼ်ႉပွင်ႇဝႃႈ ႁဝ်းဢဝ်တြႃးသွၵ်ႈႁႃယူႇသေႇသေႇ၊ ပၢႆးဝူၼ်ႉ ပၢႆးလၢတ်ႈ ပၢႆးႁဵတ်းႁဝ်းၼၼ်ႉ ထိင်းၸႂ် ထိင်းသူပ်း ထိင်းတူဝ်သေႇသေႇ ၼင်ႇႁိုဝ်လႄႈ မၼ်းတေဢမ်ႇၽုတ်းပေႃႇပဵၼ်မႃး လွင်ႈတၢင်း တေႁဵတ်းႁႂ်ႈႁဝ်းပဵၼ်ၽဝဢဝ်တိၵ်းတိၵ်းၼၼ်ႉ။ ႁဝ်းၸႂ်တိတ်းၸႂ်ၸပ်းၸႂ်ႁွႆႈဢၼ်လႂ်ၵေႃႈ မၼ်းတေႁဵတ်းႁႂ်ႈႁဝ်းပဵၼ်ၽဝမႂ်ႇယူႇတိၵ်းတိၵ်း။ ၶႂ်ႈလႆႈယူႇၵေႃႈ ပဵၼ်ၽဝမႂ်ႇ၊ ပဵၼ်တေႃးသ ၸႂ်လမ်ၸႂ်ၵၢမ်ႇယူႇၵေႃႈ ပဵၼ်ၽဝမႂ်ႇတိၵ်းတိၵ်း။ ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ မီး မၼ်းပဵၼ်ငဝ်ႈဢၵျွင်းတုၵ်ႉၶ သဵင်ႈသဵင်ႈၼၼ်ႉ။ ၵေႃႈတေလႆႈဝႃႈ ၼႆႉ ၵမ်းလိုၼ်းသုတ်းမႃးၼႆႉၵေႃႈ ၽြႃးပဵၼ်ၸဝ်ႈတႄႉၵေႃႈ တေဢဝ်ဢၼ်လွင်ႈသဵတ်ႈၸႃႇသီႇၼၼ်ႉလႄႈ တုၵ်ႉၶသဵတ်ႈၸႃႇ တုၵ်ႉၶတီႈမၼ်းမီးတႄႉ သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁဵတ်းႁႂ်ႈပဵၼ်မႃး။ ၼိရေႃးထသဵတ်ႈၸႃႇ ၽူၼ်ဢၵျူဝ်းသုၶၼႆႉ မီးဢိူဝ်ႈၼႆ ၸွင်ႇတေၶႂ်ႈလႆႈၼႆ ပေႃးတေဝႃႈၵမ်းၵူၼ်းႁဝ်းၵႂႃႇ ၵွပ်ႈပိူဝ်ႈဝႃႈ မၼ်းထူပ်းၺႃးတုၵ်ႉၶမႃး ႁူႉၼႃႇ ဢၵျွင်းဢၵျူဝ်းတုၵ်ႉၶပဵၼ်ႁိုဝ်။ မုင်ႈမွင်းလွင်ႈၵတ်းယဵၼ်ၼႃႇ ၵူၼ်းႁဝ်းတႃႇဢၼ်တေမုင်ႈမွင်းလွင်ႈၵတ်းယဵၼ်ၼႆႉ မၼ်းမီးၼၼ်ႉၼႃႇ။ ပေႃးဝႃႈမၼ်းတုမ်ႉတိူဝ်ႉၼႂ်းမၢၵ်ႇႁူဝ်ၸႂ် သင်ႇဝေႇၵၵိူတ်ႇမႃး တုမ်ႉၵိုင်ႉၵၢင်ႉ ၵိူတ်ႇပဵၼ်မႃး ၵိုင်ႉၵၢင်ႉပဵၼ်သင်ႇဝေႇၵလူင် ၵိုင်ႉၵၢင်ႉ ၽုတ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ မၼ်းၵေႃႈတိုၼ်းမုင်ႈမွင်းလွင်ႈတၢင်းၵတ်းယဵၼ် လွင်ႈတီႈဢၼ်လႆႈပဵၼ်တုၵ်ႉၶၶၢၼ်ၸႂ်ထႅင်ႈ တီႈဢမ်ႇလႆႈၵိူတ်ႇၵႄႇၸဵပ်းတၢႆထႅင်ႈ မၼ်းမီးယူႇႁိုဝ်ၼႆ မၼ်းၵေႃႈမုင်ႈမွင်းတႃႇတေထွမ်ႇ တႃႇတေလႆႈယိၼ်းၼၼ်ႉၼႃႇ။ မီးဢိူဝ်ႈ ၼိပ်ႉပၢၼ်ႇ သမ်ႉတေလႆႈႁဵတ်းႁိုဝ်ၼႆ တေလႆႈႁဵတ်း တေလႆႈမီးသဵၼ်ႈတၢင်းသၢႆတၢင်းမၼ်းၼေႃႈ တၢမ်မၵ်ႉဢင်ႇၵႃႇပႅတ်ႇပိူင် တေလႆႈထိင်းတူဝ် ထိင်းၸႂ် ထိင်းသူပ်းၼႆႉ။ ပေႃးထိင်းၸႂ်လႆႈၵေႃႈ ပဵၼ်ပိင်ႇၺႃႇ၊ ပေႃးထိင်းသူပ်းလႆႈၵေႃႈ ပဵၼ်သီႇလ၊ ပေႃးထိင်းတူဝ်လႆႈၵေႃႈ ပဵၼ်သမႃႇထိ။ ၼႆႉၵေႃႈ သမ်ႉၶိုၼ်းႁေႃးလွင်ႈပိင်ႇၺႃႇ သီႇလ သမႃႇထိၼၼ်ႉၼႃႇ။ ပိင်ႇၺႃႇၼႆႉ ပွင်ႇဝႃႈထိင်းၸႂ်၊ သီႇလၼႆႉ ပွင်ႇဝႃႈထိင်းသူပ်း၊ သမႃႇထိၼၼ်ႉ ပွင်ႇဝႃႈထိင်းတူဝ် ဢဝ်တူဝ်ႁဝ်းႁဵတ်းၼၼ်ႉၼႃႇ။ ထိင်းသူပ်း ထိင်းပၢႆးဝူၼ်ႉ ထိင်းပၢႆးလၢတ်ႈ ထိင်းပၢႆးတူဝ် ၵေႃႈ သမ်ႉမႃးယဝ်ႉတီႈၶိုၼ်း မၼေႃးၵူၺ်းၼင်ႇၵဝ်ႇ။ မၼေႃးသုၸရိတ်ႉ ဝၸီႇသုၸရိတ်ႉ ၵႃႇယသုၸရိတ်ႉၼႆႉ ၸႂ်ဝူၼ်ႉလွင်ႈလီ သူပ်းလၢတ်ႈလွင်ႈလီ တူဝ်ႁဵတ်းလွင်ႈလီ ပဵၼ်ႁဝ်းႁႃလႆႈမႃးၵျၢင်ႉတိုဝ်းၵမ်ယူႇမိူဝ်ႈလဵဝ်ၼႆႉၼႃႇ။ ထိင်းၸႂ်ႁႂ်ႈလႆႈ ၵေႃႈမၼ်းတေလႆႈပဵၼ်သဵၼ်ႈတၢင်းသၢႆတၢင်းမၵ်ႉ။ ပေႃးဝႃႈႁဵတ်းၸိူင်ႉၼၼ်ယဝ်ႉတိၵ်းတိၵ်းၼႆ ဢဝ်ဢတ်ႉတၶႃႈသပ်းတတ်းပႅတ်ႈတိၵ်းတိၵ်းၼႆၵေႃႈ ပေႃးဢတ်ႉတမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ဢမ်ႇၸွမ်းမၼ်း ဢမ်ႇတိတ်းမၼ်း ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ ယူႇၵပ်းသုၶ ဢမ်ႇတိတ်းမၼ်းၼႆ ပွင်ႇဝႃႈတုၵ်ႉၶပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇၶၢၼ်ၸႂ်၊ သုၶပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇပႆႇသိူဝ်းၸႂ်တိူဝ်ႉ ဢမ်ႇၵိုင်ႉၵၢင်ႉသိူဝ်းၸႂ်။ ၼႆႉၵေႃႈပဵၼ်လွင်ႈတၢင်းတီႈႁဵတ်းႁႂ်ႈႁဝ်းၵႂႃႇတၢင်းၼႃႈၼၼ်ႉၼင်ႇၵဝ်ႇ။ ၵေႃႈ တီႈမၼ်းပဵၼ်ၼႂ်းပရမတ်ႉထ ၼႂ်းပရမတ်ႉထမ်းတႄႉတႄႉၼၼ်ႉတႄႉၵေႃႈ တီႈႁဝ်းမႃးၼင်ႈလပ်းတႃယူႇၽွင်းယၢမ်းလဵဝ်ၼၼ်ႉ တီႈႁဝ်းဝႃႈမႃးမိူဝ်ႈၸဝ်ႉၼႆႉ မၼ်းပဵၼ်တၢင်းၼွၵ်ႈ တီႈဢၼ်ၵႂၢင်ႈၵႂၢင်ႈ တီႈမၼ်းႁူႉလႆႈၵူႈ တီႈဢၼ်ၵူၼ်းလႆႈႁဵတ်းၸၢင်ႈတိုဝ်းၵမ်ၼႆၵေႃႈ မၼ်းၵေႃႈတေပွင်ႇယူႇ။ ၵူၺ်းၵႃႈ ပေႃးတီႈဢၼ်ၸၢင်ႈတိုဝ်းၵမ်ထႅင်ႈၼႆ မၼ်းသမ်ႉလိုၵ်ႉလိူဝ်ဢၼ်တီႈ ဢၼ်ႁဝ်းဝႃႈၼၼ်ႉ။ ၵွပ်ႈပိူဝ်ႈမၼ်းပဵၼ်သဵတ်ႈၸႃႇသေတႃႉၼႆၵေႃႈ မိူဝ်ႈမၼ်းယင်းပႆႇၸၢင်ႈတိုဝ်းၵမ်ယူႇ မိူဝ်ႈမၼ်းၽုတ်းပေႃႇပဵၼ်မႃးတႄႉၵေႃႈ မၼ်းၵေႃႈတေႃႇတႄႉသဵင်ႈၸႂ်သေၸႂ် တေႃႇတႄႉၼၵ်းၸႂ် မိူဝ်ႈမၼ်းၽုတ်းပေႃႇပဵၼ်မႃးၵူၺ်းၼင်ႇၵဝ်ႇ။ ပေႃး 3 ဝၼ်း 5 ဝၼ်းၵေႃႈ မိူၼ်ၵဝ်ႇၶိုၼ်းၼႃႇ။ မိူၼ်ၼင်ႇၼမ်ႉ ပႃယူႇၼႂ်းၼမ်ႉ သမ်ႉတိတ်းၼမ်ႉယူႇတိၵ်းတိၵ်းၼၼ်ႉၼႃႇ။ မၼ်းမိူၼ်ၼင်ႇၼၼ်။ ၼူၵ်ႉယူႇၼိူဝ်တူၼ်ႈမႆႉ သမ်ႉတိတ်းတူၼ်ႈမႆႉယူႇတိၵ်းတိၵ်းၼႆႉ မၼ်းၵေႃႈမိူၼ်ၼင်ႇၼၼ်။ ပေႃးဝႃႈ ပေႃးမႃးၸၢင်ႈတိုဝ်းၵမ်မၼ်း ပႃယူႇၼႂ်းၼမ်ႉၵေႃႈ ဢမ်ႇတိတ်းၼမ်ႉ၊ ၼူၵ်ႉယူႇၼိူဝ်တူၼ်ႈမႆႉၵေႃႈ ဢမ်ႇတိတ်းတူၼ်ႈမႆႉၼႆႉ မၼ်းဝိၼ်လႆႈၵႂႃႇၵူႈတီႈၵူႈတၢင်းၼႆႉ လွတ်ႈလႅဝ်းယူႇ ဢမ်ႇတိတ်းၸပ်းၵပ်းဢၼ်လႂ်ဢၼ်ၼိုင်ႈ။ ၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးလႆႈမႃးၸၢင်ႈတိုဝ်းၵမ်ၵေႃႈ မၼ်းၵေႃႈတေလိုၵ်ႉလိူဝ်သေ ၵူၼ်းတီႈမၼ်းထွမ်ႇလႄႈ ဢမ်ႇႁဵတ်းၼၼ်ႉၵႃႈ ထွမ်ႇယူႇ တွင်းယူႇ ၵေႃႈလႆႈဝႃႈ တွင်းယူႇ ထွမ်ႇယူႇၵူၺ်းၼင်ႇၵဝ်ႇ။ ပေႃးမိူဝ်ႈလႂ်ႁဝ်းဢမ်ႇၸၢင်ႈတိုဝ်းၵမ်တႄႉၵေႃႈ မၼ်းပႆႇႁူႉဢရသႃႇမၼ်းတိူဝ်ႉ၊ မၼ်းၽဵတ်းဢႃႈ မၼ်းၸဵမ်းဢႃႈ မၼ်းၶူမ်ဢႃႈ ၼႆႉမၼ်းပႆႇႁူႉတိူဝ်ႉ။ ပေႃးဝႃႈမၼ်းလႆႈမႃးၸၢင်ႈတိုဝ်းၵမ်ၼႆႉ မၼ်းႁူႉၼႃႇ ဢၼ်လႂ်ပဵၼ်သဵတ်ႈၸႃႇတႄႉတႄႉ ဢၼ်ၼႆႉမၼ်းလမ်ႇလွင်ႈ။ မိူၼ်ၼင်ႇတီႈႁဝ်းမႃးၼင်ႈတြႃးယူႇ ၽွင်းယၢမ်းလဵဝ်ၼၼ်ႉ ႁဝ်းဝႃႈတီႈၵေႇသုတ်းမၼ်းၼႆႉၵေႃႈ 2 ၸူဝ်ႈမူင်းၼႆႉ 2 ၼႃႇရီႇၼႆႉလႄႈ 1 ဝၼ်းလႆႈသၢမ်ပွၵ်ႈသီႇပွၵ်ႈၼႆႉလႄႈ ဝၼ်းလႆႈ 8 ၸူဝ်ႈမူင်း တီႈၵေႇမၼ်း။ မၢင်ၽဝ်ႇၵေႃႈ ႁဝ်းၵေႃႈတူဝ်းၵႂႃႇ 3 ၼႃႇရီႇ 4 ၼႃႇရီႇၼႆႉၵေႃႈ မၼ်းၵေႃႈၶႅၼ်းလီႁၼ်ၼမ်ဢဝ်ၼမ်ထႅင်ႈ။ ပေႃးမၼ်းႁၼ်ၼမ်ဢဝ်ၼမ်ထႅင်ႈ မၼ်းၵေႃႈဢိမ်ႇပိူဝ်ႇၵူဝ် ဢမ်ႇၶႂ်ႈလႆႈၶႂ်ႈပဵၼ်ထႅင်ႈယဝ်ႉ။ ပေႃးဝႃႈမၼ်းဢမ်ႇၶႂ်ႈလႆႈၶႂ်ႈပဵၼ်ယဝ်ႉ မၼ်းတေမီးတၢင်းၶတ်းၸႂ် တႃႇတေႁႃတၢင်းဢွၵ်ႇပူၼ်ႉမၼ်း။ ပေႃးမၼ်းႁႃတုၵ်ႉၶ ႁၼ်တုၵ်ႉၶ ႁူႉတုၵ်ႉၶ ယဝ်ႉၵေႃႈ မၼ်းတေႁႃတၢင်းဢွၵ်ႇပူၼ်ႉတုၵ်ႉၶ။ ပေႃးဝႃႈမၼ်းဢမ်ႇၶႂ်ႈႁႃတုၵ်ႉၶ ဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈထူပ်းတုၵ်ႉၶၵေႃႈ မၼ်းၵေႃႈတေလႆႈတုၵ်ႉၶဢဝ်တိၵ်းတိၵ်းၼၼ်ႉၼႃႇ။ ပေႃးမၼ်းဢမ်ႇၶႂ်ႈႁႃၸဵပ်း ဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉလွင်ႈၸဵပ်းၼႆၵေႃႈ မၼ်းတေၸဵပ်းဢဝ်တိၵ်းတိၵ်းၼၼ်ႉၼႃႇ။ ပေႃးမၼ်းႁႃၸဵပ်း ႁၼ်ၸဵပ်း ႁူႉလွင်ႈၸဵပ်း ဝႃႈသမ်ႉတေဝၢင်းသိုဝ်ႈလႆႈ။ ၸဵပ်းၼႆႉ မၼ်းပဵၼ်သင် ပဵၼ်ႁဵတ်ႇဢႃႈ ပဵၼ်ငဝ်ႈဢႃႈ ဢီႈသင်ႁဵတ်းႁႂ်ႈမၼ်းၸဵပ်းၼႆ။ ပေႃးဝႃႈမၼ်းႁူႉငဝ်ႈမၼ်းယဝ်ႉ မၼ်းဝၢင်းမၢၼ်ႇမႅၼ်ႈ၊ ပေႃးမၼ်းဝၢင်းမၢၼ်ႇမႅၼ်ႈယဝ်ႉၵေႃႈ မၼ်းဢမ်ႇၵူဝ်။ ယူႇတီႈလႂ်ၵေႃႈ မၼ်ႈၸႂ်ၼႂ်းတူဝ်ၸႂ်ၸဝ်ႈၵဝ်ႇ တိုၼ်းၵူဝ် လွင်ႈတၢင်းၸဵပ်းမႆႈၶႆႈၼၢဝ် လွင်ႈတၢင်းၶီ လွင်ႈတၢင်းတုၵ်ႉၶၶၢၼ်ၸႂ် မီးယဝ်ႉ တီႈပိုင်ႈတူဝ်ၸဝ်ႈၵဝ်ႇ။ ဢၼ်ႁဝ်းၵူဝ်ၵူႈမိူဝ်ႈၵူႈဝၼ်းၼႆႉၵေႃႈ ပိူဝ်ႈဝႃႈႁဝ်းၵူဝ်ဢမ်ႇမီးတီႈပိုင်ႈတီႈဢိင် ၵူဝ်ဢမ်ႇမီးၵူၼ်းတူၺ်းၵူၼ်းလုမ်းလႃးႁဝ်းၼၼ်ႉၼႃႇ။ ပေႃးႁဝ်းမႃးႁူႉႁၼ်ပွင်ႇၸႂ်တြႃးလီလီယဝ်ႉ ႁၼ်ၸဵပ်းၼမ်ၼမ် ႁၼ်တုၵ်ႉၶၼမ်ၼမ်ယဝ်ႉၼႆ ၵမ်းလိုၼ်းသုတ်းမႃးၼႆႉ ႁဝ်းႁူႉၼႃႇ ဝႃႈဢၼ်တီႈႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်ၼႆ ပဵၼ်တူဝ်ၵဝ်ၼၼ်ႉလႄႈ ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ ၵမ်းလိုၼ်းသုတ်းမႃးၵေႃႈ ပဵၼ်တူဝ်ႁဝ်း။ ပေႃးႁဝ်းပွင်ႇၸႂ်ဝႃႈ ဢၼ်တီႈႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်းသမ်ႉ ပဵၼ်သင် ပဵၼ်ၸႂ်ႁဝ်းၼႆ ဢၼ်ႁဝ်းႁၵ်ႉၼႃႇလိူဝ်ၸႂ်ႁဝ်းသမ်ႉ ပဵၼ်သင် ပဵၼ်ၸဵပ်းႁဝ်းၼႆ ၼႆႉႁဝ်းၵေႃႈႁူႉ ၶၼ်ႈတွၼ်ႈၵႂႃႇ ပဵၼ်ဢၼ်ပဵၼ်ဢၼ်ယဝ်ႉ။ ၵမ်းၼႆႉ ႁဝ်းႁၵ်ႉယူႇတၢၼ်ႇႁိုဝ်သေတႃႉၼႆၵေႃႈ ႁၵ်ႉၵေႃႈ တိုၼ်းတေလႆႈၽၢတ်ႇ တိုၼ်းတေလႆႈယၢၼ်၊ ႁၵ်ႉတၢၼ်ႇႁိုဝ်ၵေႃႈ မၼ်းယူႇလႆႈထႃႇဝရ။ ၵမ်းလိုၼ်းသုတ်းမႃး ၶွင်တီႈဢၼ်ႁဝ်းၵႂႃႇႁၵ်ႉၼၼ်ႉၵေႃႈ သမ်ႉမၼ်ႈၵိုမ်းၼင်ႇၵဝ်ႇ၊ မၼ်းၵေႃႈသမ်ႉလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ဢၼ်လႂ်တီႈမၼ်းမၼ်ႈၵိုမ်းၵေႃႈ ႁူႉဝႃႈမၼ်းတိုၼ်းပဵၼ်တုၵ်ႉၶ။ ႁၵ်ႉတူဝ်ၵေႃႈ ပေႃးဝႃႈတူဝ်မၼ်ႈၵိုမ်းၵေႃႈ ပဵၼ်တုၵ်ႉၶ၊ ႁၵ်ႉၸႂ် ၸႂ်ၼၼ်ႉၵေႃႈ မၼ်ႈၵိုမ်းၼႆၵေႃႈ ပဵၼ်တုၵ်ႉၶ၊ ႁၵ်ႉပျေႃႇပျေႃႇမူၼ်ႈမူၼ်ႈယူႇၼႂ်းဝေႇတၼႃႇၼၼ်ႉၼႆၵေႃႈ မၼ်းသမ်ႉမၼ်ႈၵိုမ်းၼႆၵေႃႈ သမ်ႉပဵၼ်တုၵ်ႉၶ။ ပေႃးဝႃႈမၼ်းပဵၼ်တုၵ်ႉၶ ႁဝ်းၵႂႃႇႁၵ်ႉၶွင်ဢၼ်မၼ်းမႅၼ်ႈ မၼ်းၸႂ်ႈ ၼႆၵေႃႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ႁဝ်းသမ်ႉတေၵႂႃႇႁၵ်ႉႁဵတ်းသင်လႃႇ မၼ်းၵေႃႈတေလႆႈမီးၵႂၢမ်းတွပ်ႇမႃးၼႂ်းမၢၵ်ႇႁူဝ်ၸႂ်ၼၼ်ႉၼႃႇ။ ဢၼ်ႁဝ်းထုၵ်ႇလီႁၵ်ႉၼႂ်းၼိပ်ႉပၢၼ်ႇ ဢၼ်ထုၵ်ႇလီႁၵ်ႉၼႆႉ လူဝ်ႇပဵၼ်ၼိပ်ႉပၢၼ်ႇ။ ႁႂ်ႈႁဝ်းမီးတၢင်းယိူၼ်ႉဢူတ်းၵၼ်ႈ မိူၼ်ၼင်ႇၵူၼ်းထဝ်ႈပိူၼ်ႈယၢမ်ႈဝႃႈသေႇသေႇဝႃႈ ပေႃးႁဝ်းယိူၼ်ႉတုၵ်ႉၶ ႁဝ်းတေထိုင်သုၶ၊ ယိူၼ်ႉယၢပ်ႇဢိတ်းၼိုင်ႈလႄႈ ႁဝ်းတေထိုင်တီႈသႃႇ။ ႁဝ်းႁဵတ်းၵၢၼ်ႁဵတ်းငၢၼ်းသင်သေဢမ်ႇဝႃႈ ၶတ်းၸႂ်ႁဵတ်းဝႆႉ မိူဝ်ႈလဵၵ်ႉမိူဝ်ႈၼုမ်ႇလႄႈ ပေႃးမိူဝ်ႈထဝ်ႈမိူဝ်ႈၵႄႇမႃး တေဢမ်ႇလႆႈတုၵ်ႉၶ ယႃႇပေယူႇဝႃႈၵိၼ်ဝၢင်း လူဝ်ႇႁဵတ်းဝႆႉ လူဝ်ႇႁႃဝႆႉတိၵ်းတိၵ်း ပေႃးႁဝ်းထဝ်ႈၵႄႇမႃးၼႆ ႁဝ်းတေတုၵ်ႉၶ ပေႃးႁဝ်းဢမ်ႇမီး ႁဝ်းဢမ်ႇႁဵတ်းဝႆႉၼႆ မၼ်းမိူၼ်ၼင်ႇၼၼ် ႁဵတ်းၵၢၼ်သင်ၵေႃႈယဝ်ႉယႃႇ ပေႃးႁဝ်းဢမ်ႇႁဵတ်းတႄႉတႄႉၼႆၵေႃႈ မၼ်းၵေႃႈဢမ်ႇပေႉတၢင်းၽၢၼ်လႆႈ ၼႆၵေႃႈၼင်ႇၼၼ်ၵေႃႈ ႁဝ်းႁဵတ်းတြႃးၵေႃႈ ပေႃးႁဝ်းဢမ်ႇႁဵတ်းတႄႉတႄႉၼႆၵေႃႈ ႁဝ်းဢမ်ႇပဵၼ်ဢတ်ႉတ ဢမ်ႇပဵၼ်ၵိလေႇသႃႇလႆႈၼင်ႇၵဝ်ႇ။ ၵိလေႇသႃႇၼႆႉ မၼ်းၸၢင်ႈၼိပ်ႉၸၢပ်ႈႁဝ်း ယႃႉႁဝ်းၵဝ်း တိၵ်းတိၵ်းၼၼ်ႉၼႃႇ။ ၸင်ႇလႆႈဝႃႈ မၼ်းဢမ်ႇၸႂ်ႈဝႃႈပဵၼ်လွင်ႈလီၵူဝ် မၼ်းဢမ်ႇၸႂ်ႈဝႃႈပဵၼ်လွင်ႈလီဢၢႆ မၼ်းဢမ်ႇၸႂ်ႈဝႃႈပဵၼ်လွင်ႈလီယၢၼ်ၵႆ ၵွပ်ႈပိူဝ်ႈဝႃႈ မၼ်းပဵၼ်ၶွင်လွင်ႈသဵတ်ႈၸႃႇ တီႈဢမ်ႇမီးၽႂ်တႃႇတေပူၼ်ႉလႆႈ။ တႃႇဢၼ်ႁဝ်းမႃးႁႃယူႇၼႆႉၵေႃႈ ႁဝ်းမႃးႁႃသဵတ်ႈၸႃႇ ႁဝ်းမႃးႁႃလွင်ႈမၢၼ်ႇမႅၼ်ႈ မၼ်းၵေႃႈဢမ်ႇၽိတ်းသင် မၼ်းၵေႃႈဢမ်ႇၽိတ်းၽႂ် မၼ်းၵေႃႈဢမ်ႇႁဵတ်းႁႂ်ႈႁဝ်းဢွၼ်ၵႂႃႇလွင်ႈတၢင်းၸႃႉ မၼ်းၵေႃႈတေဢွၼ်ႁႂ်ႈႁဝ်းၵႂႃႇလွင်ႈတၢင်းလီၵူၺ်းၼင်ႇၵဝ်ႇ။ ၵမ်းလိုၼ်းသုတ်းမႃး တီႈႁဝ်းႁၵ်ႉၼႃႇ ႁဝ်းႁူႉယဝ်ႉ ႁဝ်းႁၵ်ႉသင်။ ၵမ်းလိုၼ်းသုတ်းမႃး တီႈႁဝ်းႁၵ်ႉၼႃႇ သမ်ႉဢမ်ႇၸၢင်ႈပိုင်ႈဢိင်လႆႈ။ ၵူၺ်းၵႃႈ ပေႃးဢမ်ႇပိုင်ႈဢိင်လႆႈၵေႃႈ တေလႆႈပွႆႇၼၼ်ႉၼႃႇ။ ႁူႉဝႃႈ တၢင်းၼႃႈၼႆႉ မၼ်းတေမီးယူႇ မိူၼ်ၼင်ႇမေႃႈလိၼ် တီႈမၼ်းၽူဝ်ႉမၼ်းပင်းၵႂႃႇယဝ်ႉ ဢွမ်လိၼ် တီႈမၼ်းၸတ်းမၼ်းတႅၵ်ႇၵႂႃႇယဝ်ႉၼႆႉ ႁဝ်းတေသေလၢႆယဝ်ႉၼႃႇ။ ႁဝ်းထုပ်ႉပႅတ်ႈ ဢမ်ႇလူဝ်ႇၶႂ်ႈလႆႈ ဢမ်ႇလူဝ်ႇသေလၢႆ။ ၵွပ်ႈပိူဝ်ႈဝႃႈ ဢွမ်ငိုၼ်းဢွမ်ၶမ်းၼၼ်ႉ မၼ်းပႂ်ႉဝႆႉတၢင်းၼႃႈႁဝ်းတႄႉ ႁဝ်းၵေႃႈလူဝ်ႇဢဝ်ဢွမ်ငိုၼ်းဢွမ်ၶမ်းဢႃႈ။ ဢွမ်လိၼ်ၼႆႉ မၼ်းဢမ်ႇလီဢဝ်ဢႃႈ လူဝ်ႇထုပ်ႉပႅတ်ႈ ယႃႇပေသေလၢႆမၼ်းၼႃႇ။ မၼ်းယူႇၵေႃႈ မၼ်းယူႇလႆႈႁိုင်၊ မၼ်းတေၵွႆတေလႅဝ်မိူဝ်ႈလႂ်ၵေႃႈ ဢမ်ႇႁူႉ၊ ပေႃးဝၼ်းဝိုတ်ႉၵေႃႈ တႅၵ်ႇၽူဝ်ႉၼႆၵူၺ်းၼင်ႇၵဝ်ႇ။ မၼ်းမီးတီႈလီဢဝ်တီႈလႂ်လႃႇ။ တႃႇပႅတ်ႈဢၼ်ဢွမ်လိၼ်ၼႆႉ ၵႂႃႇဢဝ်ဢွမ်ငိုၼ်းဢွမ်ၶမ်းလီႁိုဝ်ၼႆ။ ဢွမ်ငိုၼ်းဢွမ်ၶမ်းၼႆႉ မၼ်းမိူၼ်ၼင်ႇၼိပ်ႉပၢၼ်ႇ၊ ဢွမ်ငိုၼ်းဢွမ်ၶမ်းၼႆႉ မၼ်းမိူၼ်ၼင်ႇမိူင်းၽီၼၼ်ႉၼႃႇ။ ပေႃးဝႃႈပဵၼ်ဢရိယႃႇၵေႃႈ မၼ်းတေၵႂႃႇမိူင်းၽီမၢၼ်ႇမၢၼ်ႇၼၼ်ႉၼႃႇ ပေႃးပဵၼ်ဢရိယႃႇ။ ပေႃးမၼ်းယဝ်ႉတူဝ်ၵႂႃႇၵေႃႈ ၵႂႃႇၼိပ်ႉပၢၼ်ႇၼၼ်ႉၼႃႇ။ ႁဝ်းဝႃႈယဝ်ႉတူဝ်လႄႈ ဝႆႉၵမ်းၵွၼ်ႇ တီႈၵေႇသုတ်းမၼ်းၵေႃႈ ၶိုဝ်းႁဝ်းၵႂႃႇမိူင်းၽီၵေႃႈ ယင်းလီၼၼ်ႉၵႃႈ ႁဝ်းဝႃႈ။ မၼ်းၵေႃႈၵိုင်ႇတၢၼ်ႇ တီႈဢၼ်ႁဝ်းလႆႈမႃးထူပ်းၺႃးသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ တီႈၼႂ်းလူၵ်ႈလေႃးၵ ၼႂ်းၵုၼ်ၼႆႉ ၼႂ်းလူၵ်ႈၼႆႉ ၵေႃႈလႆႈဝႃႈပဵၼ်လၢပ်ႈဢၼ်ယႂ်ႇလူင် တႄႉတႄႉၼင်ႇၵဝ်ႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ပွင်ႉမႃးပဵၼ်သီႇသူႇ သႃႇသၼႃႇယင်းပႆႇႁၢႆ ယင်းတိုၵ်ႉမီးယူႇ ၵေႃႈလႆႈဝႃႈ ၽြႃးပဵၼ်ၸဝ်ႈ ယင်းတိုၵ်ႉယူႇၵပ်းႁဝ်းလႄႈ ၵူၺ်းၵႃႈ မၼ်းယူႇၼႂ်းတူဝ်တီႈပျႃးႁၢင်ႈၼႄႁဝ်းၵူၺ်းၼင်ႇၵဝ်ႇ ၸၢင်ႈႁေႃးတြႃး မိူၼ်ၼင်ႇမိူဝ်ႈၵူႈပွၵ်ႈပွၵ်ႈ တီႈပဵၼ်မႃးၵူၺ်းၼင်ႇၵဝ်ႇၵႃႈႁဝ်းဝႃႈ။ ၽြႃးပဵၼ်ၸဝ်ႈၵေႃႈ ဝၢင်းဝႆႉယူႇၼႂ်းထမ်း ၼႂ်းဝိၼႆးလႄႈသင် သုတ်ႉတၼ်ႇတႃႇလႄႈသင် ဢၽိထမ်ႇမႃႇလႄႈသင် ၼႂ်း 84,000 ၼၼ်ႉၵေႃႈ ယင်းမီးဝႆႉလီလီ ဢမ်ႇၽိတ်းဢမ်ႇပိူင်ႈ ဢမ်ႇပူၼ်ႉဢမ်ႇယွမ်းၵေႃႈ ယင်းမီးယူႇ။ ၼႆႉၵေႃႈ မီးတီႈႁဝ်းဝႃႈ ႁဝ်းတေႁိပ်ႈႁဵၼ်းၼႃႇ ႁဝ်းတေၵျၢင်ႉၵမ်ၼႃႇ။ ႁဝ်းဝႃႈ ပေႃးႁိပ်ႈႁဵၼ်းတႄႉ မၼ်းၵႆ မၼ်းႁိုင်ၼႃႇ ဝႃႈ ဢယွႆႇမိူၼ်ၼင်ႇႁဝ်း ၽွင်းယၢမ်းလဵဝ်တႄႉ ႁဝ်းလူဝ်ႇၵျၢင်ႉၵမ်ၼမ်ၼမ်ဢႃႈ။ ဢၼ်လွင်ႈႁၢမ်ႈလွင်ႈႁဵၼ်းၼႆႉ မၼ်းမီးၶၢဝ်းယၢမ်းယဝ်ႉ။ ႁဝ်းလူဝ်ႇႁိမ်ႁဵတ်း ႁိမ်ၵျၢင်ႉ ႁိမ်တိုဝ်းၵမ်ၵမ် ပေႃးၶတ်းၸႂ်ၼႆ ၼိပ်ႉပၢၼ်ႇတႄႉ ဢမ်ႇၵႆ မၼ်းတိုၼ်းတေလႆႈမၼ်ႈမၼ်ႈ။ ၼႆႉၵေႃႈ ႁႂ်ႈႁဝ်းယၵ်ႉတူၺ်း ၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် ဢၼ်လမ်ႇလွင်ႈမၼ်းတႄႉတႄႉၼႆႉၵေႃႈ တီႈႁဝ်းၼင်ႈလပ်းတႃၼေႃႈ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းသဵတ်ႈၸႃႇ။ သဵတ်ႈၸႃႇၼၼ်ႉပဵၼ်သင် ပဵၼ်ၸဵပ်း။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း ႁဝ်းဢမ်ႇဢုပ်ႉပိူင်ႇလႆႈ။ ႁဵတ်းသင်လႄႈဝႃႈ မၼ်းပဵၼ်ၵၢၼ်မၼ်းၼႃႇ။ ၸဵပ်းၼႆႉ မၼ်းမီးဢၼ်လဵဝ်ဢႃႈ၊ မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇယူႇၸိူဝ်းၼႆႉ။ ဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇယူႇၸိူဝ်းၼႆႉ မၼ်းပဵၼ်တုၵ်ႉၶ။ ၵေႃႈၼႆ ဢၼ်ၵႂႃႇႁူႉၸၵ်း ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်ဝိၺ်ႇၺၢၼ်ႇၼႃႇ ၸႂ်ႁူႉ။ ဢၼ်ႁပ်ႉဢဝ် ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ ပဵၼ်ဝေႇတၼႃႇ ၸႂ်ႁပ်ႉဢဝ်ၼႃႇ။ ၼႂ်းထမ်းသၢမ်တူဝ်ၼၼ်ႉ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈသင် မၼ်းပဵၼ်ဢၼတ်ႉတၼႃႇ၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းလႅၵ်ႈလၢႆႈၶၢႆႉ မၼ်းပဵၼ်တုၵ်ႉၶၼၼ်ႉ မၼ်းပိုင်ႈဢိင်လႆႈၼၼ်ႉၼႃႇ။ ပေႃးဝႃႈပဵၼ်တူဝ်ၵေႃႈ ပဵၼ်တုၵ်ႉၶ၊ ဝႃႈပဵၼ်ၸႂ်ၵေႃႈ ပဵၼ်တုၵ်ႉၶ၊ ဝႃႈပဵၼ်ၸဵပ်းၵဝ်ၵေႃႈ ပဵၼ်တုၵ်ႉၶ။ ပေႃးဢမ်ႇမီးတူဝ်ၵဝ် ၸႂ်ၵဝ် ၸဵပ်းၵဝ်ၵေႃႈ မၼ်းဢမ်ႇၸႂ်ႈတုၵ်ႉၶ၊ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ပေႃးႁဝ်းဝူၼ်ႉလႆႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ၼႆႉပွင်ႇဝႃႈ ထမ်းမီးႁၼ် ႁၼ်ဝႃႈ တူဝ်ၸႂ်ၸဵပ်းၼၼ်ႉ ပဵၼ်ဢၼတ်ႉတတိၵ်းတိၵ်း။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ဝူၼ်ႉႁႂ်ႈမၼ်းပဵၼ်ဢၼတ်ႉတ။ ပေႃးမိူဝ်ႈလႂ် မၼ်းမီးႁႅင်းႁၼ်ၼႆၵေႃႈ ႁႂ်ႈမီးႁႅင်းဝူၼ်ႉပၼ်ၼၼ်ႉ ပဵၼ်ၵေႃႉဢၼ်သွင်ႇတၢင်းပၼ်။ ပေႃးမၼ်းမိုတ်ႈလပ်းသိင်ႇမႃးယဝ်ႉၼႆၵေႃႈ ဢဝ်ၾႆးသွင်ႇပၼ် ဢၼတ်ႉတၼၼ်ႉ။ ၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇဝူၼ်ႉဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ မၼ်းၸင်ႇလႆႈႁွင်ႉဝႃႈ မၼ်းၶဝ်ႈမႃးၼႂ်းတူဝ်ပရမတ်ႉ။ တီႈဢၼ်သၽေႃးၸဵပ်းၵႅၼ်ႇတူင်ႉတွတ်ႇ ၽုတ်းပေႃႇမႃးၼၼ်ႉ မၼ်းပဵၼ်ရုပ်ႈထၢတ်ႈ။ တီႈဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ၼၼ်ႉပဵၼ်ၼၢမ်ႇထၢတ်ႈ။ တီႈဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉ ပဵၼ်ဝေႇတၼႃႇထၢတ်ႈ။ တီႈဢၼ်ဝၢင်းလႆႈမူတ်းမူတ်းသဵင်ႈသဵင်ႈ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ် ၸဵပ်းၵဝ်ၼၼ်ႉ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ တူဝ်ၵဝ်ၸဵပ်း တူဝ်ၵဝ်ဢမ်ႇမီးၸဵပ်း မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၸႂ်ၵဝ်ၸဵပ်း ၸႂ်ၵဝ်ဢမ်ႇမီးၸဵပ်း မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၵဝ်ၸဵပ်းၼႃႇ ၵဝ်ၼၼ်ႉဢမ်ႇမီးၸဵပ်းၼႆႉ မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ထမ်ႇမထၢတ်ႈ ထမ်ႇမထႃႇတု။ ၼႆႉပဵၼ်ထမ်း ပဵၼ်ၶိူင်ႈလၢၵ်ႈၼၢၵ်ႈ တႃႇတေၶႃႈသတ်းတတ်းပႅတ်ႈ ငဝ်ႈဢၵျွင်းတုၵ်ႉၶလူင် ႁဵတ်းႁႂ်ႈႁဝ်းၵိူတ်ႇၵႄႇၸဵပ်းတၢႆ ႁဵတ်းႁႂ်ႈႁဝ်းၸဵပ်းမႆႈၶႆႈၼၢဝ်ၼႆႉ မၼ်းတေၶႃႈသတ်းတတ်းပႅတ်ႈငဝ်ႈမၼ်း။ ပေႃးဝႃႈငဝ်ႈမၼ်းပုတ်းသုတ်းၵႂႃႇၵေႃႈ ဢမ်ႇမီးဢႃႈ။ မၼ်းတေပဵၼ် ဢၸႃႇတိ ဢၸရႃႇ ဢပျႃႇထိ ဢမရၼ မၼ်းဢမ်ႇမီးဢႃႈ။ ပေႃးဢဢဝ်ၵေႃႈ ပေႃးငဝ်ႈဢၵျွင်းမၼ်းသုတ်းၵႂႃႇၵေႃႈ မၼ်းဢမ်ႇမီးဢႃႈ။ ၸႃႇတိ ၸရႃႇ ပျႃႇထိ မရၼ ၼႆႉ မၼ်းၽုတ်းပေႃႇဢဝ် မၼ်းပဵၼ်ဢပႅတ်ႈသဵင်ႈသဵင်ႈဢႃႈ။ ဢမ်ႇၵိူတ်ႇ ဢၸႃႇတိ၊ ဢမ်ႇၵႄႇ ဢၸရႃႇ၊ ဢမ်ႇၸဵပ်းမႆႈၶႆႈၼၢဝ် ဢပျႃႇထိ၊ ဢမ်ႇတၢႆ ဢမရၼ၊ ဢမ်ႇမီးၵိူတ်ႇၵႄႇၸဵပ်းတၢႆ။ ၵေႃႈႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။